ႁဝ်းၶႃႈ ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။ ၶိုၼ်းလႆႈမႃးႁူပ်ႉထူပ်းၵၼ် ၼႂ်းဢွၼ်ႇလၢႆး ၼႂ်းၸုမ်း မိူဝ်ႈၼႆႉၵေႃႈ ၵျေးၸူးၽြႃးပဵၼ်ၸဝ်ႈ ယႂ်ႇၼႃႇတႄႉၶႃႈ။ ၶႃႈၵေႃႈ လႆႈဢွၵ်ႇတၢင်းၵႂႃႇ သွင်ပၢတ်ႈ လႆႈၶဝ်ႈမႃးၼေႃႈ။ ပွၵ်ႈၼႆႉၵေႃႈ လႆႈၶဝ်ႈမႃး လႆႈမႃး ႁဵၼ်းဢဝ် သမ်ႇမႃႇၵျၢမ်းလိၵ်ႈ ၸွမ်းၵၼ် သူးတွင်းၸွမ်းၵၼ် ယွင်ႈယေႃးၽြႃးပဵၼ်ၸဝ်ႈ ၸွမ်းၵၼ်ၵေႃႈ မီးတၢင်းၸူမ်းသိူဝ်း ယွင်ႈယေႃး တၢင်ႇၵျေးၸူး ၽြႃးပဵၼ်ၸဝ်ႈ တႄႉတႄႉၶႃႈ။ ႁဝ်းၶႃႈ သူးတွင်းသၢၵ်ႈၵၢပ်ႈ တီႈၽြႃးပဵၼ်ၸဝ်ႈ ၵမ်းၼိုင်ႈၶႃႈၼေႃႈ။ ၽြႃးပဵၼ်ၸဝ်ႈ ထႃႇဝရႃႉၽြႃး တီႈၶႃႈ ၵျေးၸူးမဵတ်ႉတႃႇၸဝ်ႈၶႃႈ ယႂ်ႇၼႃႇတႄႉၶႃႈ။ တွၼ်ႈလဵဝ်ၼႆႉ ႁဝ်းၶႃႈ တေလႆႈမႃးလဵပ်ႈႁဵၼ်းဢဝ် ၼုၵ်ႈၵပၢတ်ႈၸဝ်ႈႁဝ်း ဢၼ်မီးယႂ်ႇ သမ်ႇမႃႇၵျၢမ်းလိၵ်ႈၼၼ်ႉ ၸဝ်ႈၶႃႈ။ ၶႅၼ်းတေႃႈ ပၼ်မင်ႇၵလႃႇတၢင်းလီ ၵႃႈတီႈႁဝ်းၶႃႈ ၽုၺ်ႇပိုတ်ႇမၼေႃး ႁူဝ်ၸႂ်ႁဝ်းၶႃႈ ၵူႈၵေႃႉ ႁႂ်ႈလႆႈႁပ်ႉၶၢမ်ႇဢဝ် ၵူၺ်းၵႃႈ ႁႂ်ႈလႆႈႁူႉထွမ်ႇပွင်ႇလႅင်း လီလီငၢမ်းငၢမ်းလႄႈ တႃႇတေသၢၵ်ႈလိပ်း ၸွမ်းၼင်ႇ ၼုၵ်ႈၵပၢတ်ႈတေႃႇၸဝ်ႈႁဝ်းၶႃႈလႆႈၼၼ်ႉ မႃးၸႃႉၸွႆႈထႅမ်သေၵမ်းလူၺ်ႈတီႈၶႃႈ။ ႁႂ်ႈဝိၺိၺ်ႇမူတ်းၸၢင်ႇၸဝ်ႈႁဝ်းၶႃႈ ပၼ်ပိၵ်ႉသိုၵ်းၼႄႁဝ်းၶႃႈ ၵူႈၵေႃႉ ဢၼ်လႆႈထွမ်ႇယူႇ ငိၼ်းယူႇ ၵူႈၵေႃႉၵူႈၵူၼ်း ဢမ်ႇၵႃး ၵႃႈတီႈၶႃႈႁဝ်းၼႆႉၵေႃႈ ၸဝ်ႈႁဝ်းၶႃႈ ဢဝ်တင်းဝိၺိၺ်ႇမူတ်းၸၢင်ႇၸဝ်ႈႁဝ်းၶႃႈ ၽုၺ်ႇၼႄပၼ် တႃႇတေလႆႈ မႄးၽႄမႅင်ႇပၼ် ၼုၵ်ႈၵပၢတ်ႈၸဝ်ႈႁဝ်းၶႃႈ မၼ်ႈမၼ်ႈမႅၼ်ႈမႅၼ်ႈ ၸိုဝ်ႈၸိုဝ်ႈၸႂ်ႈၸႂ်ႈၼၼ်ႉၸိုင် ၸဝ်ႈႁဝ်းၶႃႈ ၸွႆႈထႅမ်မႃးၸႃႉသေၵမ်း ဝႃႈၼႆ သူးတွင်းလဝ်ႈယွၼ်း ဢိင်သွၼ်ပိုင်ႈ ၼႃႇမႃႇမျၢတ်ႈၸဝ်ႈယေႇသု သူလဵဝ်ပႃးလဵဝ်ၵူၺ်းၶႃႈ။ ဢႃႇမဵၼ်ႇ။ ဢေႃႈၶႃႈ မႂ်ႇသုင်ၶႃႈ ၵူႈၵေႃႉၶႃႈ မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉ ၼုၵ်ႈၵပၢတ်ႈတြႃးၽြႃးပဵၼ်ၸဝ်ႈ ဢၼ်မီးၼႂ်းသမ်ႇမႃႇၵျၢမ်းလိၵ်ႈ ဢၼ်ႁဝ်းၶႃႈတေလႆႈႁဵၼ်းၼေႃႈ ႁဝ်းၶႃႈတေသွၼ် ႁဝ်းၶႃႈတေလႆႈဝူၼ်ႉၸွမ်း ပဵၼ်လွင်ႈဢၼ်ဝႃႈ ဢမ်ႇမီးတၢင်းၶၢၼ်ႉဢိူၼ် ၼႂ်းၵၢၼ်သႃႇသၼႃႇ ဢၼ်ဝႃႈၼၼ်ႉၶႃႈၼေႃႈ။ ၼႂ်းၵၢၼ်သႃႇသၼႃႇ ႁဝ်းၶႃႈႁဵတ်းယူႇ တွၼ်ႈလဵဝ်ၼႆႉၼေႃႈ ႁဝ်းၶႃႈတေဢမ်ႇလႆႈမီးတၢင်းၶၢၼ်ႉဢိူၼ်ၶႃႈ။ ဢမ်ႇလႆႈၶၢၼ်ႉၶႃႈၼေႃႈ။ တေလႆႈၵႆႉၶႃႈ တေလႆႈၵႆႉၶတ်းႁဵတ်းၶႃႈ ပီႈၼွင်ႉၶဝ်။ ၼႂ်းသမ်ႇမႃႇၵျၢမ်းလိၵ်ႈ သွၼ်ပၼ်ဝႆႉ ၸိူင်ႉႁိုဝ် တၢင်းဢၼ်ၶၢၼ်ႉဢၼ်ဢိူၼ်မၼ်း ပဵၼ်ဢီႈသင်ၼေႃႈ။ ႁဝ်းၶႃႈတေဢမ်ႇလႆႈမီးတၢင်းၶၢၼ်ႉဢိူၼ် ၵွပ်ႈပိူဝ်ႈသင်။ ပေႃးႁဝ်းၶႃႈမီးတၢင်းၶၢၼ်ႉဢိူၼ်ဝႃႈၸိုင် သမ်ႉတေပဵၼ်သင် ဢၼ်ဝႃႈၼၼ်ႉ မိူဝ်ႈၼႆႉ ႁဝ်းၶႃႈဢွၼ်ၵၼ် လဵပ်ႈႁဵၼ်းဢဝ်ဢိတ်းၼိုင်ႈၶႃႈ။ ၶႃႈၵုၵ်ႉၸလႆႈ မိူဝ်ႈပူၼ်ႉမႃး 70 ပီၼေႃႈ၊ 70 ပီၼၼ်ႉ မိူဝ်ႈႁဝ်းၶႃႈယူႇ တၢၼ်းသွင်ၼေႃႈ၊ တၢၼ်းသွင် တီႈမူႇၸေႊ တီႈၵျွင်းႁူင်းႁဵၼ်း ႁဝ်းၶႃႈသွၼ်လိၵ်ႈတႆးၶႃႈ။ ႁဝ်းၶႃႈသွၼ်လိၵ်ႈတႆး ႁဝ်းၶႃႈယၢမ်ႈငိၼ်းၶႃႈ၊ ႁဝ်းၶႃႈယၢမ်ႈလၢတ်ႈမႃးၼေႃႈ၊ ႁဝ်းၶႃႈလႆႈဢၢၼ်ႇမႃး လွင်ႈဢၼ်ဝႃႈ ၶၢၼ်ႉ ဢၼ်ဝႃႈၼၼ်ႉ ပေႃးထွမ်ႇၸိုဝ်ႈမၼ်း ႁၢင်ႈၸႃႉဝႆႉ ၵူၺ်းၵႃႈ ပေႃးၶႆႈၸႂ်တူၺ်းလီလီၸိုင် ၶၢၼ်ႉဢၼ်ဝႃႈၼၼ်ႉ ဢမ်ႇလႆႈႁဵတ်းၵၢၼ် လႆႈယူႇပျေႃႇပျေႃႇ ၵူၺ်းၵႃႈ ဝၢႆးလိုၼ်း တေပၼ်တုၵ်ႉၶၼမ်ၼႃႇ ဢိူဝ်ႈ ၼႆၶႃႈဝႃႈ။ ၼႆႉ ႁဝ်းၶႃႈလႆႈသွၼ်မႃး မိူဝ်ႈႁဝ်းၶႃႈယူႇတၢၼ်းသွင်ၼႃႇ 70 ပီၼၼ်ႉၼႃႇ။ တႄႉဢၼ်ၼႆႉၶႃႈ ၸႂ်ႈတႄႉ ၶၢၼ်ႉဢၼ်ဝႃႈၼၼ်ႉ ဢမ်ႇႁဵတ်းၵၢၼ်ၼႃႇ။ ၶၢၼ်ႉဢၼ်ဝႃႈၼၼ်ႉ ဢမ်ႇၶႂ်ႈႁဵတ်း လႆႈယူႇ မီးယူႇတၢင်းႁဵတ်းၵေႃႈ ဢမ်ႇႁဵတ်း ၶၢၼ်ႉ ၶၢၼ်ႉႁဵတ်း ၶၢၼ်ႉၵႂႃႇ ၶၢၼ်ႉမႃး ၶၢၼ်ႉလၢတ်ႈ ၶၢၼ်ႉၵိၼ်ယင်းမီးၶႃႈ။ ၵိၼ်ယင်းဝႃႈ ၶၢၼ်ႉၵိၼ်ၵေႃႈမီးၶႃႈၼေႃႈ။ ၵွပ်ႈပိူဝ်ႈၼႆ ၶၢၼ်ႉၼႆႉ မၼ်းဢမ်ႇပွင်ႇသင်ၶႃႈ ဝႃႈတႄႉမၼ်း ၶၢၼ်ႉၼႆႉပဵၼ်ပႅတ်ႈလၢႆလၢႆၼေႃႈ။ ၵွပ်ႈပိူဝ်ႈၼႆ ႁဝ်းၶႃႈၸိူဝ်းဢၼ်ပဵၼ် ၵေႃႉဢၼ်ၽြႃးပဵၼ်ၸဝ်ႈ ၸဝ်ႈယေႇသုႁွင်ႉဢဝ် ႁႂ်ႈလႆႈပဵၼ်တပႄးၸဝ်ႈ ဢမ်ႇၵႃး ၵေႃႉဢၼ်ၽြႃးပဵၼ်ၸဝ်ႈလိူၵ်ႈၵဵပ်းဢဝ် ႁႂ်ႈလႆႈပဵၼ်ၵေႃႉဢၼ်ႁဵတ်းၵၢၼ်သႃႇသၼႃႇမၼ်းၸဝ်ႈ ၵူၼ်းၸႂ်ႉမၼ်းၸဝ်ႈၼၼ်ႉၸိုင် ႁဝ်းၶႃႈတေဢမ်ႇလႆႈၶၢၼ်ႉ ဢၼ်ဝႃႈၼၼ်ႉၶႃႈၼေႃႈ။ မိူဝ်ႈၼႆႉ ႁဝ်းၶႃႈသွၼ်ဢဝ်ၶႃႈၼေႃႈ။ ပေႃးႁဝ်းၶႃႈတေတူၺ်းၼႂ်းၵျၢမ်းလိၵ်ႈၼေႃႈ ၼႂ်းၵျၢမ်းလိၵ်ႈ ၶၢၼ်ႉဢၼ်ဝႃႈၼၼ်ႉ ဝႃႈပွင်ႇသင် ၼႂ်းၵျၢမ်းလိၵ်ႈသုတ်ႉတၢမ်ႇ မီးတင်းၼမ်ၶႃႈ။ ၶႃႈဢဝ်သွင်ၶေႃႈၵူၺ်းၶႃႈ မိူဝ်ႈၼႆႉၼေႃႈ။ ၶၢၼ်ႉဢၼ်ဝႃႈၼၼ်ႉ သုတ်ႉတၢမ်ႇ 13 ၶေႃႈ 4 မီးဝႃႈ ႁူဝ်ၸႂ်ၵေႃႉဢၼ်ၶၢၼ်ႉဢၼ်ဢိူၼ်ၼၼ်ႉ တူၵ်းဢၢင်ႈၶႂ်ႈလႆႈသေၵေႃႈ ဢမ်ႇၸၢင်ႈလႆႈ။ ႁူဝ်ၸႂ်ၵေႃႉဢၼ်ဝီႇရိယၵႆႉၶၵ်ႉၼၼ်ႉ ၸမ်ႉ ဢလူဝ်ႇသၼ်ႇတမၼ်း တၵ်းတဵမ်ထူၼ်ႈဢေႃႈ။ တူၺ်းၶႃႈလူး ပႅၵ်ႇပိူင်ႈၵၼ်ၵႃႈႁိုဝ်ၶႃႈ။ ၵေႃႉဢၼ်ၶၢၼ်ႉဢိူၼ်ၼၼ်ႉဝႃႈ ၵေႃႉဢၼ်ၶၢၼ်ႉဢိူၼ်ဝႃႈ ဢမ်ႇၸၢင်ႈလႆႈၶႃႈဝႃႈ။ လွင်ႈသမ်ႉၸႂ်ႈၶႃႈ။ ပေႃးမီးတၢင်းၶၢၼ်ႉဢိူၼ်ဝႃႈၼၼ်ၸိုင် ဢမ်ႇလႆႈၶႃႈ ၼေႃႈဝႃႈ ၼေႃႈ။ ၶႂ်ႈၵႂႃႇၵေႃႈ ပေႃးၶၢၼ်ႉၸိုင် ဢမ်ႇႁွတ်ႈ၊ ၶႂ်ႈလႆႈၵေႃႈ ပေႃးၶၢၼ်ႉၸိုင် ဢမ်ႇလႆႈ။ တွင်းလႄႈ ၵူၺ်းၵႃႈ ၵေႃႉဢၼ်မီးဝီႇရိယ ၵႆႉၶတ်းၵျူဝ်းၸႃးၼၼ်ႉၸိုင်ဝႃႈ တေလႆႈတၢင်းဢၼ်တဵမ်ထူၼ်ႈ ၼႆၶႅမ်ႉၶႃႈၼေႃႈ။ သမ်ႉထႅင်ႈ သုတ်ႉတၢမ်ႇ မၢႆ 10 ၶေႃႈ 4 တေႃႇ 5 ၵေႃႉဢၼ်ဢဝ်တင်းမိုဝ်းဢၼ်ၶၢၼ်ႉဢၼ်ဢိူၼ်ႁဵတ်းၼၼ်ႉ ႁွတ်ႈထိုင်တၢင်းဢၼ်ယၢၵ်ႈဢၼ်ၽၢၼ်ဢေႃႈ။ ၵေႃႉဢၼ်ဢဝ်တင်းမိုဝ်းဝီႇရိယ ၵႆႉႁဵတ်းၼၼ်ႉၸမ်ႉ ႁွတ်ႈထိုင်တၢင်းဢၼ်မၢၵ်ႈမီးၼၼ်ႉဢေႃႈ။ ၵေႃႉဢၼ်ၵဵပ်းဢဝ်သိမ်းဢဝ် ၼႂ်းၶဵင်ႇမိူင်းဢၼ်ပၢတ်ႇၶဝ်ႈၼၼ်ႉၸမ်ႉ ပဵၼ်လုၵ်ႈၸၢႆးဢၼ်မီးၺၢၼ်ႇလႄႈ ၵေႃႉဢၼ်ၼွၼ်းၼႂ်းၶဵင်ႇမိူင်းဢၼ်ပၢတ်ႇၶဝ်ႈၼၼ်ႉၸမ်ႉ ပဵၼ်လုၵ်ႈၸၢႆးဢၼ်ႁႂ်ႈဢူၵ်းဢၢႆဢေႃႈ ၼႆၶႃႈ။ ၶႅမ်ႉၼႃႇၶႃႈၼေႃႈ ၼုၵ်ႈၵပၢတ်ႈၸဝ်ႈၼႆႉ ၵေႃႉဢၼ်ဢဝ်တင်းမိုဝ်းဢၼ်ၶၢၼ်ႉဢၼ်ဢိူၼ်ႁဵတ်းၼၼ်ႉဝႃႈ မိုဝ်းဢၼ်ၶၢၼ်ႉဢၼ်ဢိူၼ်ႁဵတ်းၼၼ်ႉ တေယၢၵ်ႈၽၢၼ်ၶႃႈဝႃႈ။ ၼေႃႈ တေယၢၵ်ႈၽၢၼ်ၶဝ်ဝႃႈၼေႃႈ။ ၵေႃႉဢၼ်ၶၢၼ်ႉၼၼ်ႉၼႃႇ ၽႂ်ၶၢၼ်ႉၵေႃႈ မၼ်းတေၽၢၼ်ဢေႃႈ ၼေႃႈ။ ၵေႃႉဢၼ်ၶၢၼ်ႉၼၼ်ႉ တေယၢၵ်ႈၽၢၼ် တွင်းလီလီၶႃႈ။ ၵေႃႉၵႃႈ ၵေႃႉဢၼ်မီးဝီႇရိယ ၵႆႉၶတ်းၵျူဝ်းၸႃးႁဵတ်းၼၼ်ႉၸိုင်ဝႃႈ တေလႆႈမၢၵ်ႈမီးၶႃႈဝႃႈ။ ၼႆႉပဵၼ် ဢွပ်ႉပေႃႇသိတ်ႉ ၶႃႈၼေႃႈ။ မၼ်းၸိူင်ႉၼင်ႇဝႃႈ ဆန့်ကျင်ဘက် မၼ်းမိူၼ်ၵၼ်သေဢိတ်းၶႃႈ မိူၼ်ၵၼ်သေဢိတ်းၶႃႈၼေႃႈ။ ၵေႃႉဢၼ်ၶၢၼ်ႉၼၼ်ႉ တေၽၢၼ်၊ ၵေႃႉဢၼ်ၵႆႉၶတ်းၼၼ်ႉ တေမၢၵ်ႈမီးၼေႃႈ။ ၵေႃႉဢၼ်ၵဵပ်းဢၼ်သိမ်း မိူဝ်ႈဢၼ်ပၢတ်ႇၶဝ်ႈၼေႃႈ၊ မိူဝ်ႈဢၼ်ပၢတ်ႇၶဝ်ႈ ႁူင်းၶဝ်ႈၼၼ်ႉၸိုင် ၵေႃႉဢၼ်ၵဵပ်းဢဝ်သိမ်းဢဝ်ၼၼ်ႉၼေႃႈ ပဵၼ်ၵေႃႉဢၼ်မီးၺၢၼ်ႇၼေႃႈ၊ ၵေႃႉဢၼ်မီးၺၢၼ်ႇ တေလႆႈႁူင်းၶဝ်ႈ။ ၵူၺ်းၵႃႈ ၵေႃႉဢၼ်ၼွၼ်း မိူဝ်ႈၶိင်ႇဢၼ်ပၢတ်ႇၶဝ်ႈၼၼ်ႉၼေႃႈ ပဵၼ်လုၵ်ႈၸၢႆးဢၼ်ႁႂ်ႈဢူၵ်းဢၢႆ။ ၼႃႈႁိူၼ်းႁဝ်းၶႃႈ ႁဝ်းႁဵတ်းႁႆႈႁဵတ်းၼႃး ပေႃႈမႄႈႁဵတ်းႁႆႈႁဵတ်းၼႃးၼေႃႈ၊ ထိုင်ၶိင်ႇပၢတ်ႇၶဝ်ႈမႃး ပၢတ်ႇၶဝ်ႈယဝ်ႉ လုၵ်ႈၸၢႆးဢၼ်ၵႂႃႇၵဵပ်းႁူင်းၶဝ်ႈၼၼ်ႉၼေႃႈ မၼ်းတေလႆႈႁူင်းၶဝ်ႈ ပဵၼ်ၵေႃႉဢၼ်မီးၺၢၼ်ႇ။ ၵူၺ်းၵႃႈ ၵေႃႉဢၼ်ၼွၼ်းယူႇ မိူဝ်ႈၶိင်ႇပိူၼ်ႈပၢတ်ႇၶဝ်ႈ လူဝ်ႇၵဵပ်းၶဝ်ႈၵေႃႈ ဢမ်ႇၵႄႈၵဵပ်းၼၼ်ႉ ၼၼ်ႉ ၵေႃႉၼၼ်ႉၼႃႇ ပဵၼ်လုၵ်ႈၸၢႆးဢၼ်ႁဵတ်းႁႂ်ႈဢူၵ်းဢၢႆၶႃႈ။ တွင်းလီလီၶႃႈၼေႃႈ ပီႈၼွင်ႉၶဝ် ၼႆႉပဵၼ်လုၵ်ႈၵပႃႇၸဝ်ႈၶႃႈ။ ပေႃးၶႃႈတေတူၺ်းၼႂ်းပိုၼ်းသမ်ႇမႃႇၵျၢမ်းလိၵ်ႈ ႁဝ်းၶႃႈတေႁၼ်ၸဝ်ႈယေႇသု ၸဝ်ႈယေႇသုၵႃႈ ၸဝ်ႈယေႇသုပႆတၢင်းၼႂ်းၵၢၼ်သႃႇသၼႃႇၼေႃႈ၊ ပႆတၢင်းၼႂ်းၵၢၼ်သႃႇသၼႃႇ ဝႃႈၼၼ် ၸဝ်ႈယေႇသုၼႆႉ မၼ်းၸဝ်ႈပႆတၢင်းၵႃႈႁိုဝ်။ မၼ်းၸဝ်ႈလုၵ်ႉၵႃႈတီႈဝဵင်းပႅတ်ႉလႄႇႁႅမ်ႇ ၵႂႃႇယေႇရုသလႅမ်ႇ ၵႃႇလိလႄး ပေႇတၼီႇ ယေႇရိၶေႃး ၸိူဝ်းၼႆႉၼေႃႈ။ မၼ်းၸဝ်ႈၵႂႃႇၵူႈတီႈၵူႈလႅၼ်ၼေႃႈ၊ ၵႃႇလိလႄးဝႃႈ ပႅတ်ႉလႄႇႁႅမ်ႇ ယေႇရုသလႅမ်ႇ ဢူဝ်ႈ လၢႆပွၵ်ႈလၢႆၶွၵ်ႈလၢႆၽဝ်ႇ မၼ်းႁိုင်ၼႃႇ။ မႃးၸဝ်ႈယေႇသု ပႆတိၼ်ၶႃႈ ပႆတိၼ်ၶႃႈ။ ၶဝ်ၸိူဝ်းဢၼ်ႁဵတ်း ရီႇသိူတ်ႉၶျ်ၼၼ်ႉၼႃႇ ၶဝ်ၸိူဝ်းဢၼ်ဝႃႈၸိူင်ႉႁိုဝ်ဝႃႈ ၼႂ်းဢတွင်း 3 ပီ ၸဝ်ႈယေႇသုႁဵတ်းၵၢၼ်သႃႇသၼႃႇ ၼႂ်းဢတွင်း 3 ပီၼႆႉဝႃႈ ၸဝ်ႈယေႇသုပႆတၢင်း 3,125 လၵ်းၵႂႃႇ၊ 3,125 လၵ်းၵႂႃႇ မၼ်းၸဝ်ႈပႆ။ ဝႃႈ ၶဝ်ႁဵတ်းဝႆႉတိၸႃႉၼႃႇၼေႃႈ။ ၵွပ်ႈပိူဝ်ႈသင်ဝႃႈ ၶဝ်တွၵ်ႇဝႆႉလူး ၸဝ်ႈယေႇသုလုၵ်ႉတီႈပႅတ်ႉလႄႇႁႅမ်ႇ ၵႂႃႇယေႇရုသလႅမ်ႇမိူဝ်ႈလႂ် သမ်ႉၵႂႃႇၵႃႇလိလႄးမိူဝ်ႈလႂ် ပေႇတၼီႇမိူဝ်ႈလႂ် ယေႇရိၶေႃးမိူဝ်ႈလႂ် ၵႂႃႇလၢႆပွၵ်ႈလၢႆၽဝ်ႇ ဝဵင်းၼၼ်ႉဝဵင်းၼိုင်ႈ ယဝ်ႉဝဵင်းၼိုင်ႈ သမ်ႉၵႆၵၼ်ၸိူင်ႉႁိုဝ် မီးလၢႆလၵ်း။ ၵမ်းၼႆႉ ၶဝ်တွၵ်ႇဝႆႉဝႃႈ ၼႂ်းဢတွင်း 3 ပီ ၸဝ်ႈယေႇသု ပႆတိၼ်ပႆတၢင်းၵႂႃႇၼႆႉ 3,125 လၵ်းၵႂႃႇ။ ႁႂ်ႈဝႃႈ ယိင်ႈလိူၼ်ၼႆႉ မၼ်းၸဝ်ႈပႆတၢင်း 87 လၵ်းၶႃႈ။ ပီႈၼွင်ႉၶႃႈ မိူဝ်ႈၶႃႈၵႂႃႇဝဵင်းတီႈဢိသရေးၼေႃႈ၊ မိူဝ်ႈၶႃႈၵႂႃႇတီႈဢိသရေး တီႈမိူင်းဢိသရေးလၼေႃႈ၊ ၶႃႈၵႂႃႇလေႇလႃႇတူၺ်းၼၼ်ႉ ဝဵင်းဢိသရေးလၼေႃႈ၊ မိူၼ်ၸိူင်ႉၼင်ႇဝႃႈ တီႈဝဵင်းယေႇရုသလႅမ်ႇ ပႅတ်ႉလႄႇႁႅမ်ႇ ၵႃႇလိလႄး ၸိူဝ်းၼႆႉဢႃႈ လိၼ်ၶဝ်ၼႆႉ ဢမ်ႇၸႂ်ႈလိၼ် မိူၼ်လိၼ်မိူင်းႁဝ်းၶႃႈ။ ၶဝ်ဢမ်ႇမီးလိၼ်ၶႃႈ။ မိူင်းႁဝ်းၼႆႉ ပဵၼ်လိၼ်ၶႃႈၼေႃႈ၊ ဢမ်ႇပေႃးမီးမၢၵ်ႇႁိၼ်ၶႃႈ။ ၵူၺ်းၵႃႈ မိူင်းၶဝ်ၼၼ်ႉၼႃႇ မိူင်းလိၼ်ဢၼ်ၸဝ်ႈယေႇသုပႆၼၼ်ႉ ဢမ်ႇၸႂ်ႈလိၼ်ၶႃႈ၊ ပဵၼ်မၢၵ်ႇႁိၼ်ၶႃႈ၊ မၢၵ်ႇႁိၼ်မၢၵ်ႇသၢႆးၶႃႈ။ ဢူဝ်ႈ ပဵၼ်မၢၵ်ႇႁိၼ်မၢၵ်ႇသၢႆးလူၼ်ႉၶွၼ်ႉ ပႆၵေႃႈပႆယၢပ်ႇၼႃႇၶႃႈ ပီႈၼွင်ႉၶဝ်။ ပေႃးဢမ်ႇပႃးသွၵ်းတိၼ်ၼႆ ပေႃးဢမ်ႇတိုၵ်းၵလႅပ်ႉၼႆ ႁဝ်းပႆတၢင်းၵႂႃႇဢမ်ႇလႆႈၶႃႈ။ တီႈယေႇရုသလႅမ်ႇၸိူဝ်းၼႆႉ။ ၵွပ်ႈပိူဝ်ႈၼႆ ပုင်ႇၼႆႉ ႁဝ်းၶႃႈတေလႆႈႁၼ် ၸဝ်ႈယေႇသု ပႆတၢင်းၵႂႃႇၼႆႉ ပဵၼ်မၢၵ်ႇႁိၼ်ၶႃႈ၊ ၼိူဝ်မၢၵ်ႇႁိၼ်ၶႃႈ။ မၼ်းၸဝ်ႈတိုဝ်းသွၵ်းတိၼ် တိုဝ်းသွၵ်းတိၼ် မိူၼ်ၸိူင်ႉၼင်ႇ ဢမ်ႇၸႂ်ႈပုတ်ႉၼႃႇ၊ မၼ်းၸဝ်ႈပဵၼ် မိူၼ်ၸိူင်ႉၼင်ႇ မၢၵ်ႇၵလႅပ်ႉ ႁဝ်းၶႃႈတိုဝ်းမိူဝ်ႈၼႆႉၼေႃႈ၊ သလိပ်ႉပႃႇ ၸိူင်ႉၼႆၵေႃႈ မၼ်းပဵၼ်ၸိူင်ႉၼႆ ဢူဝ်ႈ မၢင်ၼႃႇၶႃႈၼၼ်ႉ။ မၼ်းၸဝ်ႈပႆတၢင်းႁဵတ်းၵၢၼ်ၶႃႈ ပီႈၼွင်ႉၶဝ်။ ပေႃးၶႃႈတေတူၺ်း ၸဝ်ႈယေႇသု ပႆတၢင်းလွၼ်ႉလွၼ်ႉၼေႃႈ မၼ်းၸဝ်ႈ မိူၼ်ၸိူင်ႉၼင်ႇ တေႃႈလဵဝ်ၼႆႉ ဢမ်ႇမီးၵႃး ဢမ်ႇမီးသင်ဝႃႈၼေႃႈ၊ ဢမ်ႇမီးႁိူဝ်းမိၼ်ၶႃႈၼေႃႈ၊ ဢမ်ႇမီးယထႃးၶႃႈ။ မၼ်းၸဝ်ႈပႆတဵၼ်းၼွၼ်းၼွၼ်း မၼ်းၸဝ်ႈၶီႇမႃႉပွၵ်ႈလဵဝ်ၵူၺ်း၊ မႃႉလီဢွၼ်ႇ မၼ်းၸဝ်ႈၶီႇပွၵ်ႈလဵဝ်ၵူၺ်းၶႃႈ။ ၼႂ်း 3 ပီၼႆႉ မိူဝ်ႈမၼ်းၸဝ်ႈၶိုၼ်းၶဝ်ႈၵႂႃႇမိူင်းယေႇရုသလႅမ်ႇၼၼ်ႉ မၼ်းၸဝ်ႈၶီႇမႃႉလီဢွၼ်ႇၶဝ်ႈၵႂႃႇပွၵ်ႈၼၼ်ႉၵူၺ်း။ သမ်ႉမၼ်းၸဝ်ႈၶီႇႁိူဝ်း မိူဝ်ႈၶၢမ်ႈၼွင်ၵႃႇလိလႄးၼၼ်ႉ မၼ်းၸဝ်ႈၶီႇႁိူဝ်းၶၢမ်ႈၶႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼႆ ႁဝ်းၵေႃႈလႆႈႁၼ်ၸိူင်ႉႁိုဝ် မိူဝ်ႈၸဝ်ႈယေႇသု ႁေႃးလၢတ်ႈတြႃး ပွင်သႃႇသၼႃႇ ပွင်ဢမုၽြႃးပဵၼ်ၸဝ်ႈၼၼ်ႉၸိုင် မၼ်းၸဝ်ႈပႆတိၼ်လွၼ်ႉလွၼ်ႉၶႃႈ ပီႈၼွင်ႉၶဝ်။ ႁဝ်းၶႃႈတေလႆႈႁူႉၶႃႈ ႁဝ်းၶႃႈႁူႉ ၸဝ်ႈယေႇသုပႆတိၼ်ႁဵတ်းၵၢၼ်ၼေႃႈ။ ၵမ်းၼႆႉ ၸဝ်ႈယေႇသု မၼ်းၸဝ်ႈလၢတ်ႈဝႆႉတီႈႁဝ်းၶႃႈ၊ ႁဝ်းၶႃႈတေလႆႈၶတ်းၸႂ်ၵျူဝ်းၸႃး ၵႂႃႇၵူႈတီႈၵူႈလႅၼ်။ ၸဝ်ႈယေႇသု ၶတ်းၸႂ်ၵျူဝ်းၸႃး ၵႂႃႇၵူႈတီႈၵူႈလႅၼ်။ ၵျၢမ်းၸဝ်ႈယူဝ်းႁၢၼ်ႇ မၢႆ 9 ၶေႃႈ 4၊ ၵဝ်တၵ်းလႆႈႁဵတ်းၵၢၼ်တၢင်းႁဵတ်း ၵေႃႉဢၼ်ပွႆႇၸႂ်ႉၵဝ်မႃးၼၼ်ႉ ၼႂ်းမိူဝ်ႈဢၼ်ၶိင်ႇၵၢင်ဝၼ်းယင်းမီးယူႇၼၼ်ႉဢေႃႈ။ ၶိင်ႇၵၢင်ၶိုၼ်း ဢၼ်ၽူႈလႂ်သေၵေႃႉသေၵူၼ်း ဢမ်ႇၸၢင်ႈႁဵတ်းသင်လႆႈၼၼ်ႉ ယင်းမႃးယူႇဢေႃႈ။ လႃႈတႃႇလူင်ပႆယိၼ်း ဢၼ်မၼ်းႁဝ်းၶႃႈယၢမ်ႈယိၼ်းၼေႃႈ။ မိူဝ်ႈဢၼ်မီးဢၶိင်ႇႁဵတ်းၼၼ်ႉ ႁဝ်းၶႃႈတေလႆႈႁဵတ်းဢေႃႈ။ ၸဝ်ႈယေႇသုဝႃႈ မၼ်းၸဝ်ႈတၵ်းလႆႈႁဵတ်းၵၢၼ်တၢင်းႁဵတ်း ၵေႃႉဢၼ်ပွႆႇၸႂ်ႉမၼ်းၸဝ်ႈမႃး။ ၽႂ်လႃႇပဵၼ်ၵေႃႉဢၼ်ပွႆႇၸႂ်ႉမၼ်းၸဝ်ႈမႃး။ ပေႃႈၸဝ်ႈ ပေႃႈၸဝ်ႈပွႆႇၸႂ်ႉမၼ်းၸဝ်ႈမႃး ၼႂ်းမိူင်းလေႃးၵႃႉၼႆႉ တႃႇတေလႆႈႁဵတ်း တႃႇတေလႆႈၵႂႃႇ တႃႇ တႃႇတေလႆႈႁေႃး တႃႇတေလႆႈသင်ႇသွၼ်သုင်းမႃႉ တႃႇတေလႆႈၵႄႇသႄႇၶျွတ်ႈဢဝ်ၵူၼ်း။ ၶိင်ႇဢၼ်မၼ်းၸဝ်ႈတေလႆႈၵႂႃႇၼၼ်ႉ မီး 3 ပီၵူၺ်းၶႃႈ။ ၶိင်ႇဢၼ်မၼ်းၸဝ်ႈတေလႆႈၵႂႃႇ တေလႆႈႁဵတ်းၼၼ်ႉ မီး 3 ပီၵူၺ်းၶႃႈ။ ၵွပ်ႈပိူဝ်ႈၼႆ မၼ်းၸဝ်ႈထၢင်ႇဝႃႈ ၶိင်ႇၵၢင်ဝၼ်း မိူဝ်ႈဢၼ်မီးယူႇၼၼ်ႉ တေလႆႈၵႂႃႇ၊ ၶိင်ႇၵၢင်ၶိုၼ်း တေၽႅဝ်မႃးယူႇ၊ မိူဝ်ႈၶိင်ႇၵၢင်ၶိုၼ်းၽႅဝ်မႃး ဢမ်ႇၸၢင်ႈႁဵတ်း။ ပေႃးပူၼ်ႉသေ 3 ပီၼႆႉ မၼ်းၸဝ်ႈဢမ်ႇႁဵတ်းၼေႃႈ၊ မၼ်းၸဝ်ႈဢမ်ႇႁဵတ်း။ ၵူၺ်းၵႃႈ ၼႂ်းဢတွင်း 3 ပီၼႆႉ မၼ်းၸဝ်ႈတေလႆႈႁဵတ်း၊ မၼ်းၸဝ်ႈဝႃႈၸိူင်ႉၼၼ်။ ႁဝ်းၶႃႈၵေႃႈ ပဵၼ်ၸိူင်ႉၼႆဢႃႈ တေႃႈလဵဝ်။ ႁဝ်းၶႃႈ ဢသၢၵ်ႈလိပ်းယူႇၼႆႉ ႁဝ်းၶႃႈ ႁဵတ်းလႆႈယူႇ ၵႂႃႇလႆႈယူႇ မႃးလႆႈယူႇ လၢတ်ႈလႆႈယူႇ ၼေႃႈ။ ဢၼ်ၼႆႉၸိုင် ႁဝ်းၶႃႈ တေလႆႈႁဵတ်းၶႃႈ ပီႈၼွင်ႉၶဝ်။ ၼႂ်းၵျၢမ်းလိၵ်ႈဢေႃးမႃႇတ ရူဝ်းမႃႇ မၢႆ 12 ၶေႃႈ 11 ၵေႃႈ လၢတ်ႈဝႆႉၶႃႈ။ ၼႆႉပဵၼ်ၸဝ်ႈပေႃးလု လၢတ်ႈဝႆႉ ဝႃႈၸိူင်ႉႁိုဝ် ၼႂ်းတၢင်းဢၼ်ၵႆႉၶတ်းႁဵတ်းၼၼ်ႉ ယႃႇပေမီးတၢင်းဢၼ်ၶၢၼ်ႉဢိူၼ် ၶဝ်ဝႃႈၼေႃႈ။ သင်ႇသွၼ်သုင်းမႃးဝႆႉလီလီၶႃႈယဝ်ႉၼေႃႈ။ ယႃႇပေမီးတၢင်းဢၼ်ၶၢၼ်ႉဢိူၼ် ၶဝ်ဝႃႈ ပီႈၼွင်ႉၶဝ်။ ၶၢၼ်ႉဢိူၼ်ၼႆႉ မၢင်ပွၵ်ႈ ႁဝ်းၶႃႈၼေႃႈ ႁဵတ်းလႆႈယူႇၵေႃႈ ဢမ်ႇၶႂ်ႈႁဵတ်းၼေႃႈ၊ ၵႂႃႇလႆႈယူႇၵေႃႈ ဢမ်ႇၶႂ်ႈၵႂႃႇၼေႃႈ၊ လၢတ်ႈလႆႈယူႇၵေႃႈ ဢမ်ႇၶႂ်ႈလၢတ်ႈ၊ ႁေႃးလႆႈယူႇၵေႃႈ ဢမ်ႇၶႂ်ႈႁေႃးၼေႃႈ။ ဢၼ်ၼႆႉပဵၼ်တၢင်းဢၼ်ၶၢၼ်ႉႁဵတ်း။ ၵူၺ်းၵႃႈ မၢင်ၸိူဝ်ႉမၢင်မဵဝ်း ဢမ်ႇၸႂ်ႈၶၢၼ်ႉႁဵတ်းၶႃႈ။ ႁဝ်းၶႃႈၶႂ်ႈၵႂႃႇယူႇ ဢမ်ႇၸၢင်ႈၵႂႃႇ မီးလွင်ႈတၢင်းမၼ်းၶႃႈ။ ႁဝ်းၶႃႈၶႂ်ႈႁဵတ်းၵေႃႈ ဢမ်ႇၸၢင်ႈႁဵတ်းၵေႃႈမီး၊ ႁဝ်းၶႃႈၶႂ်ႈလၢတ်ႈၵေႃႈ ဢမ်ႇၸၢင်ႈလၢတ်ႈၵေႃႈမီးၶႃႈ။ မိူၼ်ၸိူင်ႉၼင်ႇဝႃႈ တူဝ်မဵဝ်းၵၢပ်ႈတူဝ်မဵဝ်းၼႆႉၼေႃႈ ဝၢၼ်ႈမိူင်းသုၵ်ႉသၵ်ႉၼႃႇၶႃႈ။ တေဢွၵ်ႇတႃႈဢွၵ်ႇတၢင်းၵေႃႈ မၼ်းယၢပ်ႇၼႃႇၶႃႈ။ တေၵႂႃႇတၢင်းၼၼ်ႉတၢင်းၼႆႉၵေႃႈ ဢမ်ႇၵႆႉငၢႆႈၶႃႈ။ မီးတၢင်းဢၼ်ပိူၼ်ႈထိၵ်းၼေႃႈ၊ မီးတၢင်းဢၼ်ပိူၼ်ႈပိၵ်း၊ မီးတၢင်းဢၼ်ပိူၼ်ႈတီႉ ပိူၼ်ႈယွပ်း ပိူၼ်ႈပၼ်တၢမ်ႇတုၵ်ႉၶ ၽေးၼမ်ၼႃႇၶႃႈ။ ၵွပ်ႈပိူဝ်ႈၼႆ တၢင်းယၢပ်ႇတၢင်းၽိုတ်ႇမီး။ ဢၼ်ၼႆႉ ဢမ်ႇၵႂႃႇလႆႈ ဢမ်ႇၸၢင်ႈႁဵတ်းလႆႈၼေႃႈ၊ ဢၼ်ၼႆႉမီးၶႃႈ၊ ဢမ်ႇၸႂ်ႈၶၢၼ်ႉၶႃႈ။ ၵွပ်ႈပိူဝ်ႈဝႃႈ မီးလွင်ႈတၢင်းဢၼ်ဢမ်ႇၸၢင်ႈႁဵတ်းၼၼ်ႉလႄႈ ဢမ်ႇၸၢင်ႈႁဵတ်း။ ဢၼ်ၼႆႉမီးမဵဝ်းၼိုင်ႈၶႃႈၼေႃႈ ပီႈၼွင်ႉၶဝ်။ ၵူၺ်းၵႃႈ ႁဵတ်းလႆႈယူႇၵေႃႈ ဢမ်ႇႁဵတ်းၼၼ်ႉ ပဵၼ်ဢၼ်ၶၢၼ်ႉၼႃႇ ပီႈၼွင်ႉၶဝ်ၼေႃႈ။ သမ်ႉထႅင်ႈ ၸဝ်ႈပေႃးလု မၼ်းၸဝ်ႈၼႆႉ တိုၼ်းဢမ်ႇၶၢၼ်ႉသေဢိတ်းၶႃႈ။ ၸဝ်ႈပေႃးလု ႁဝ်းၶႃႈတေတူၺ်းၼႂ်းသမ်ႇမႃႇၵျၢမ်းလိၵ်ႈၼႆႉ ႁဝ်းၶႃႈတေတူၺ်းပိုၼ်းသႃႇသၼႃႇႁဝ်းၶႃႈၼႆႉ ၵေႃႉဢၼ်ႁဵတ်းၵၢၼ်ၼမ်သေပိူၼ်ႈၼႆႉ ၼႂ်းတမၢၼ်ႇၸဝ်ႈၼႆႉ ပဵၼ်ၸဝ်ႈပေႃးလုၶႃႈဢေႃႈ။ ပဵၼ်ၸဝ်ႈပေႃးလုၶႃႈဢေႃႈ ၼေႃႈ။ ၸဝ်ႈပေႃးလု မၼ်းၸဝ်ႈႁဵတ်းမႃးၵၢၼ်ၼမ်ၼႃႇၶႃႈၼေႃႈ။ ၵွပ်ႈပိူဝ်ႈၸဝ်ႈပေႃးလုလႄႈ တေလႆႈ ၵူၼ်းၵူႈၸိူဝ်ႉၵူႈမဵဝ်း ၵူႈတီႈၵူႈလႅၼ်ၼႆႉ လႆႈႁၼ်လႆႈႁူႉၸဝ်ႈယေႇသုမႃး လႆႈႁပ်ႉၶၢမ်ႇဢဝ်ယုမ်ႇမၢတ်ႈ ပဵၼ်ၵူၼ်းယုမ်ႇမၢတ်ႈ ပဵၼ်တပႄးၸဝ်ႈမႃး မီးတင်းၼမ်ၶႃႈ။ ၼႂ်းဝုတ်ႉထုတမၢၼ်ႇၸဝ်ႈ မၢႆ 9 ၶေႃႈ 19 တေႃႇ 20 ၼႃႇ ၸဝ်ႈပေႃးလု လၢတ်ႈဝႆႉၸိူင်ႉႁိုဝ် ဢေႃႈ ၸဝ်ႈလုၵႃႇ လၢတ်ႈဝႆႉၸိူင်ႉႁိုဝ်ၼေႃႈ။ လိူဝ်ၼၼ်ႉ မၼ်းၸဝ်ႈယူႇလူၺ်ႈၵၼ်တင်းတပႄးၸဝ်ႈ ဢၼ်မီးယူႇၵၼ်ၼႂ်းဝဵင်းထမ်ႇမသႅတ်ႉ ၸိူဝ်းၼၼ်ႉ ၶိင်ႇၵႃႇလႁိုင်တၼ်းတၼ်းၼေႃႈ။ ဝၢႆးသေၼၼ်ႉ မၼ်းႁေႃးလၢတ်ႈလွင်ႈၸဝ်ႈယေႇသု ပဵၼ်လုၵ်ႈၽြႃးပဵၼ်ၸဝ်ႈၼၼ်ႉ ၵႃႈၼႂ်းၸရွပ်ႈႁေႃးတြႃးတင်းလၢႆၵမ်းလဵဝ်ဢေႃႈ။ မိူဝ်ႈၸဝ်ႈပေႃးလု ၼေႃႈ မၼ်းၽႅဝ်တီႈဝဵင်းထမ်ႇမသႅတ်ႉ၊ ဝဵင်းထမ်ႇမသႅတ်ႉၵေႃႈ မၼ်းယူႇၵႃႈတီႈဝဵင်းထမ်ႇမသႅတ်ႉ ယူႇလၢႆလၢႆ ဢမ်ႇၸႂ်ႈၶႃႈ၊ မၼ်းယူႇလၢႆလၢႆ ဢမ်ႇၸႂ်ႈၶႃႈ။ မၼ်းႁေႃးမွၵ်ႇလၢတ်ႈလွင်ႈၸဝ်ႈယေႇသု၊ ၸဝ်ႈယေႇသုပဵၼ်လုၵ်ႈၽြႃးပဵၼ်ၸဝ်ႈ ၸႅတ်ႈၸႅတ်ႈမၢၼ်ႇမၢၼ်ႇ ပဵၼ်ၸဝ်ႈၵႄႇၶျွတ်ႈ ဢၼ်ဝႃႈၼၼ်ႉ ၸဝ်ႈပေႃးလုၶၢမ်ႇသၢၵ်ႈသေႇႁေႃးတြႃးတီႈၼၼ်ႈ။ ႁဝ်းၶႃႈၵေႃႈလူဝ်ႇပဵၼ်ၸိူင်ႉၼႆ၊ ႁဝ်းၶႃႈႁွတ်ႈၽႅဝ်ၵႂႃႇမိူင်းလႂ်ၵေႃႈလႆႈၼေႃႈ၊ ႁွတ်ႈၽႅဝ်ၵႂႃႇတီႈဝၢၼ်ႈလႂ်ၵေႃႈလႆႈၼေႃႈ၊ တီႈလႂ်ၵေႃႈလႆႈၶႃႈ။ ႁဝ်းၶႃႈမီးပုၼ်ႈၽွၼ်းတႃႇတေႁေႃးလၢတ်ႈလွင်ႈၸဝ်ႈယေႇသု။ ႁဝ်းၶႃႈလူဝ်ႇၶုၵ်းၸႂ်လႆႈ လူဝ်ႇတွင်းၶႃႈ။ ယႃႇပေ ႁဝ်းၶႃႈ ဢမ်ႇလူဝ်ႇၶၢၼ်ႉၶႃႈၼႃႇ၊ လူဝ်ႇၶတ်းၸႂ်ၸူးၸႃးႁေႃးၶႃႈ။ လႆႈၶိင်ႇယၢမ်းမိူဝ်ႈလႂ်ၵေႃႈ လူဝ်ႇႁဵတ်းၶႃႈၼေႃႈ ပီႈၼွင်ႉၶဝ်။ ၼႂ်းလိၵ်ႈဢေႃးဝႃႇတ တိၵ်ႉသႃႇလေႃးၼိၵ်ႈ ၽိုၼ်ပထမ မၢႆ 2 ၶေႃႈ 9 သမ်ႉမီးဝႆႉၸိူင်ႉႁိုဝ်၊ ပီႈၼွင်ႉၶဝ်ဢိူၺ်း ၶုၵ်းၸႂ်လႆႈလွင်ႈဢၼ်ဝႃႈ လွင်ႈၼင်ႇႁိုဝ်ႁဝ်းတၵ်းဢမ်ႇလႆႈပဵၼ်တၢင်းယၢပ်ႇၸႂ်တီႈသူလႄႈ တီႈသူသေၵေႃႉသေၵူၼ်းၸိုင် ႁဝ်းလႆႈဢဝ်ႁႅင်းၶတ်းၸႂ်ႁဵတ်းသၢင်ႈ ယၢပ်ႇၼႃႇလူင်လၢင် ၵူႈဝၼ်းၵူႈၶိုၼ်းလႄႈ ႁေႃးလၢတ်ႈတြႃးသၢင်ႇသိူဝ်းပျေႃႇၽြႃးပဵၼ်ၸဝ်ႈတီႈသူဢေႃႈ။ တူၺ်းလူး ၸဝ်ႈပေႃးလုဝႃႈတီႈၶဝ်ဝႃႈ ႁဝ်းၸိူဝ်းၼႆႉ ၼင်ႇႁိုဝ်တေဢမ်ႇပဵၼ်တုၵ်ႉၶတီႈသူ၊ ၼင်ႇႁိုဝ်တေဢမ်ႇပဵၼ်ၼေႃႈ ဝုၼ်ႇ မိူၼ်ၼင်ႇဝႃႈ တၢင်းယၢပ်ႇၸႂ်တီႈသူၼၼ်ႉၸိုင် ႁဝ်းၶႃႈလႆႈၶတ်းၸႂ်ၵျူဝ်းၸႃးဝႃႈ ၶတ်းၸႂ်ၵျူဝ်းၸႃးႁဵတ်းၵူႈမိူဝ်ႈၵူႈဝၼ်းၵူႈၶိုၼ်းသေလႄႈ ႁေႃးလၢတ်ႈတြႃး ၸႂ်ႈယဝ်ႉ။ ၸဝ်ႈပေႃးလု ဢမ်ႇဢဝ်ငိုၼ်းၸိူဝ်းၸဝ်ႈၶႃႈၼေႃႈ၊ ၸိူဝ်းၸဝ်ႈဢမ်ႇထွၵ်ႇဢမ်ႇပၢၼ်ႉ ဢမ်ႇပၼ်ငိုၼ်းၸဝ်ႈပေႃးလုၶႃႈၼေႃႈ။ ၸဝ်ႈပေႃးလု မၼ်းၸဝ်ႈႁဵတ်းသင် တႃႇတေလဵင်ႉတွင်ႉတူဝ်ၸဝ်ႈၵဝ်ႇၼႆႉ မၼ်းၸဝ်ႈႁဵတ်းၵၢၼ်ၶႃႈ၊ ႁဵတ်းၵၢၼ်ဢၼ်ႁဵတ်းသုမ်ႉထဵင်၊ ႁဵတ်းၵၢၼ်သုမ်ႉထဵင်လႄႈ လႆႈငိုၼ်းၼၼ်ႉမႃး မၼ်းလဵင်ႉတူဝ်ၸဝ်ႈၵဝ်ႇ။ မၼ်းႁဵတ်းၵၢၼ်ၵၢင်ဝၼ်းၵၢင်ၶိုၼ်း ၶတ်းၸႂ်ၶၢမ်ႇသၢၵ်ႈသေႇႁေႃးတြႃး။ မၼ်းၸဝ်ႈၸင်ႇဝႃႈ ႁဝ်းဢဝ်ႁႅင်းၶတ်းၸႂ်ႁဵတ်းသၢင်ႈ ယၢပ်ႇၼႃႇလူင်လၢင် ၵူႈဝၼ်းၵူႈၶိုၼ်းသေလႄႈ ႁေႃးလၢတ်ႈတြႃး သၢင်ႇသိူဝ်းပျေႃႇ။ ပီႈၼွင်ႉၶဝ် ႁဝ်းၶႃႈလူဝ်ႇသွၼ်ဢဝ် မိူဝ်ႈၵၢပ်ႈတမၢၼ်ႇၸဝ်ႈၸိူဝ်းၼၼ်ႉၵေႃႈ ၶဝ်ႁဵတ်းမႃးၸိူင်ႉၼႆ။ သမ်ႉထႅင်ႈ ၶႃႈၶုၵ်းၸႂ်လႆႈ မိူဝ်ႈၶႃႈပဵၼ်လုၵ်ႈဢွၼ်ႇမူႇၸေႊၶႃႈ၊ ၶႃႈယူႇမူႇၸေႊ ၸိူဝ်းၸဝ်ႈမူႇၸေႊႁဝ်းၶႃႈ သြႃႇဢုၵ်ႉၸိူဝ်းၸဝ်ႈၼႆႉ ပဵၼ်သြႃႇတေႃႇၶမ်းမွင်ၶႃႈ။ သြႃႇတေႃႇၶမ်းမွင်ႇ ပဵၼ်သြႃႇဢုပ်ႉၸိူဝ်းၸဝ်ႈ။ သြႃႇတေႃႇၶမ်းမွင်ႇၼႆႉ မၼ်းမီးလုၵ်ႈမီးမေးၶႃႈ၊ မၼ်းႁဵတ်းသြႃႇဢုပ်ႉၸိူဝ်းၸဝ်ႈ မိူဝ်ႈပူၼ်ႉမႃး 60 ပီပၢႆ 70 ပီၼၼ်ႉၼေႃႈ၊ 60 ပီပၢႆ 70 ပီ။ သြႃႇၶမ်းမွင်ႇလႆႈၵႃႈ ဢၼ်ငိုၼ်းၸွႆႈထႅမ်ၶႃႈ၊ ၸိူဝ်းၸဝ်ႈပၼ်သြႃႇၶမ်းမွင်ႇ ယိင်ႈလိူၼ်ၶႃႈ၊ ယိင်ႈလိူၼ်လႆႈၵႃႈႁိုဝ်၊ လႆႈ 5 ပျႃးၶႃႈ၊ 5 ပျႃး 5 ၸၢတ်ႈ။ သြႃႇၶမ်းမွင်ႇလႆႈငိုၼ်းဢၼ်ၸွႆႈထႅမ် ၸိူဝ်းၸဝ်ႈၸွႆႈထႅမ်မၼ်း ယိင်ႈလိူၼ်ၼႃႇ 5 ပျႃး။ 5 ပျႃးၼႆႉ တေႁဵတ်းႁိုဝ်လဵင်ႉလုၵ်ႈၶႃႈလႃႇ လဵင်ႉမေးၶႃႈလႃႇ၊ ဢမ်ႇဢိမ်ႇၶႃႈ ဢမ်ႇၵုမ်ႇၶႃႈ။ ၵမ်းၼႆႉ သြႃႇၶမ်းမွင်ႇမၼ်းႁဵတ်းသင်၊ သြႃႇတေႃႇၶမ်းမွင်ႇ မၼ်းႁဵတ်းမိတ်ႈဢိူဝ်ႈ။ ဢေႃႈ မၼ်းႁဵတ်းမိတ်ႈၶႃႈ၊ မႃးႁဵတ်းသုမ်ၽႆး သုမ်ၽႆးလႄႈ တၢင်ႇၼႂ်း တၢင်ႇၼႂ်း မႃးတႅၼ်းႁဵတ်းၽႃႉ ႁဵတ်းမိတ်ႈၶႃႈ။ ၶႃႈပဵၼ်လုၵ်ႈဢွၼ်ႇၶႃႈ ၶုၵ်းၸႂ်လႆႈ ၶႃႈယႃႇၵႂႃႇတူၺ်းၶႃႈ၊ ၵွပ်ႈၼႆ ၶႃႈတွင်းဝႆႉၶႃႈ။ မၼ်းႁဵတ်းမိတ်ႈၶႃႈ၊ ႁဵတ်းမိတ်ႈ ႁဵတ်းၽႃႉသေလႄႈ ၶၢႆၶႃႈ၊ ၶၢႆလႄႈ လႆႈငိုၼ်းမႃးလဵင်ႉလုၵ်ႈလဵင်ႉမေးၶႃႈ။ ဢမ်ႇၵႃး မၼ်းယင်းႁဵတ်း ဢၼ်ၵေႃႈ လိမ်ႈၵၢင်ႇၼႆႉၼေႃႈ၊ မိူဝ်ႈၼၼ်ႉၼႃႇ ဢႄႇရူဝ်ႇၼေႃႈ၊ ႁဵတ်းၵၢင်ႇမိူဝ်ႈၼၼ်ႉၶႃႈ၊ ႁဵတ်းၵၢင်ႇၶၢႆၶႃႈ၊ ၶၢႆလႄႈ ဢဝ်ၼၼ်ႉၵေႃႈ လဵင်ႉလုၵ်ႈလဵင်ႉမေးၶႃႈ။ ၵႃႈၼႆႉၶႃႈ ၶတ်းၸႂ်ၸူးဝႃႈ သြႃႇၶမ်းမွင်ႇမၼ်း ၶတ်းၸႂ်ၵႃႈႁိုဝ်၊ ၵၢင်ဝၼ်းၼႆႉ ႁဵတ်းၵၢၼ်လဵင်ႉလုၵ်ႈလဵင်ႉမေး ဢမ်ႇၵႃး ႁေႃးလၢတ်ႈတြႃးၶၢမ်ႇသၢၵ်ႈသေႇ ၵူႈတီႈၵူႈလႅၼ်ၶႃႈ၊ ၵႂႃႇတီႈၶႃႈ ၶႃႈတွင်းလီလီၶႃႈ။ သြႃႇတေႃႇၶမ်းမွင်ႇ ပေႃးၶိင်ႇၵၢင်ၶမ်ႈမႃး ၵိၼ်ၶဝ်ႈယဝ်ႉၼေႃႈ မၼ်းႁဵတ်းသင်၊ မၼ်းဢဝ်ၵွၵ်းၾႆးၶႃႈ၊ ၵွၵ်းၾႆး ဢၼ်ႁဝ်းၶႃႈသုင်မိူဝ်ႈၵွၼ်ႇၼႃႇ၊ ဢဝ်ၵွၵ်းၾႆးၼၼ်ႉ တႆႇၾႆးလႄႈ ၵမ်ၵွၵ်းၾႆးဢွၼ်ႇလႄႈ ၵႂႃႇယဝ်ႉ ၵႂႃႇတီႈလႂ်၊ ၵႂႃႇႁိူၼ်းၼိုင်ႈယဝ်ႉ ႁိူၼ်းၼိုင်ႈၶႃႈ၊ ၵႂႃႇႁိူၼ်းၼၼ်ႉယဝ်ႉ ႁႂ်ႈၵႂႃႇလႄႇ ၵႂႃႇၸႂ်းပိူၼ်ႈ ဢုပ်ႇပိူၼ်ႈ ဢုပ်ႇၽႄ ၶႆႈလွင်ႈၸဝ်ႈယေႇသုပၼ်ပိူၼ်ႈၶႃႈ။ ၵၢင်ၶမ်ႈမႃးၵေႃႈ ဢဝ်ၵၢင်ႈၵွၵ်းၾႆးလႄႈ ၵႂႃႇႁေႃးတြႃး ၵႂႃႇၶၢမ်ႇသၢၵ်ႈသေႇ။ ၶိင်ႇၵၢင်ဝၼ်းသမ်ႉ ႁဵတ်းၵၢၼ် တႃႇတေလဵင်ႉတွင်ႉ ဢၼ်ၼႆႉၼႃႇ။ တူၺ်း သြႃႇတေႃႇၶမ်းမွင်ႇ ၶတ်းၸႂ်ၶႃႈႁိုဝ် ၶႃႈႁၼ်တီႈသိုဝ်ႈၼႃႈတႂ်ႈတႃ မိူဝ်ႈၶႃႈပဵၼ်လုၵ်ႈဢွၼ်ႇ။ ၵွပ်ႈပိူဝ်ႈၼႆ ႁဝ်းၶႃႈလူဝ်ႇၶတ်းၸႂ်၊ ႁဝ်းၶႃႈၵၢပ်ႈမိူဝ်ႈတေႃႈလဵဝ်မိူဝ်ႈၼႆႉ ႁဝ်းၶႃႈၵေႃႈလူဝ်ႇၶတ်းၸႂ်ၶႃႈ၊ ၶတ်းၸႂ်သၵၢပ်ႈႁဵတ်းသၢင်ႈၼေႃႈ။ သမ်ႉထႅင်ႈ ၽိလိပ်ပုၵေႃႈ ႁဝ်းၶႃႈလႆႈႁၼ် တမၢၼ်ႇၸဝ်ႈပႃးၼိုင်ႈ ဢၼ်ပဵၼ်ၽိလိပ်ပုၵေႃႈ မၼ်းၸဝ်ႈၵေႃႈ ဢမ်ႇၶၢၼ်ႉမိူၼ်သင်။ ပေႃးၽတ်းတူၺ်းၼႂ်းၵျၢမ်းဝုတ်ႉထုတမၢၼ်ႇၸဝ်ႈ မၢႆ 8 ၶေႃႈ 40 ႁဝ်းၶႃႈတေလႆႈ ၽိလိပ်ပုၼေႃႈ၊ ၽိလိပ်ပုၼႆႉ မၼ်းႁႂ်ႈဢမၢတ်ႈလူင်ၵေႃႉၼိုင်ႈ မၼ်းပၼ်ပပ်ႉတိၸမ်ႇမင်ႇၵလႃႇ တီႈဢမၢတ်ႈလူင်ၵေႃႉၼိုင်ႈၶႃႈ။ ပၼ်ပပ်ႉတိၸမ်ႇမင်ႇၵလႃႇ ဢမၢတ်ႈလူင် ဢူးၼွၵ်ႉ ဢၼ်မၼ်းၼၼ်ႉၼေႃႈ၊ ပၼ်ယဝ်ႉႁေလႄႈ မၼ်းႁၢႆၵႂႃႇၵမ်းလဵဝ်ၶႃႈ။ ၼႂ်းၵျၢမ်းလိၵ်ႈၼႆႉ မီးဝုတ်ႉတမၢၼ်ႇ ၽိလိပ်ပုၵေႃႉလဵဝ်ၶႃႈ။ ဝၢႆးသေပၼ်ပပ်ႉတိၸမ်ႇမင်ႇၵလႃႇ ၸူမ်ၼမ်ႉယဝ်ႉ တီႈဢမၢတ်ႈလူင်ၼၼ်ႉ မၼ်းႁၢႆၵႂႃႇၵႂႃႇ ၵူဝ်ပျေႃႉ ၵူဝ်ပျေႃႉၵႂႃႇ ႁၢႆလၢႆၵႂႃႇၶႃႈ။ ႁႃး ၵႂႃႇၵႃႈလႂ်ၵေႃႈ ဢမ်ႇႁူႉ။ သမ်ႉၵႂႃႇပေႃႇၵႃႈတီႈလႂ်ဝႃႈ ၵႂႃႇပေႃႇတီႈဝဵင်းဢသုတ်ႉၶႃႈဝႃႈ မၼ်းႁၢႆၵႂႃႇၵႃႈတီႈၼၼ်ႈၼႆ သမ်ႉၵႂႃႇပေႃႇတီႈဝဵင်းဢသုတ်ႉဝႃႈ။ ၵဝ်ႁၼ်မၼ်းတီႈယူႇတီႈဝဵင်းဢသုတ်ႉ။ မိူဝ်ႈဢၼ်မၼ်းယူႇဝဵင်းဢသုတ်ႉၼၼ်ႉၵေႃႈ မၼ်းၽႅဝ်တီႈၼၼ်ႈၵေႃႈ ၵေႃႈၶႃႈသမ်ႉသေ ႁေႃးလၢတ်ႈတြႃးသတၢင်းသိူဝ်းပျေႃႇ ၵူႈတီႈၵူႈလႅၼ်ၶႃႈ တေႃႇထိုင်ႁွတ်ႈဝဵင်းၵေႇသရိၶႃႈဝႃႈ ၼေႃႈ။ ဝဵင်းဢသုတ်ႉ ဝဵင်းၵေႇသရိ မၼ်းႁေႃးၵႂႃႇတႄႉတႄႉ မၼ်းၽႅဝ်တီႈလႂ်ၵေႃႈ မၼ်းႁေႃးၶၢမ်ႇသၢၵ်ႈသေႇၵႂႃႇတႄႉတႄႉ။ ပီႈၼွင်ႉၶႃႈ ႁဝ်းၶႃႈၵေႃႈလႆႈလူဝ်ႇဢဝ်ဢဵၼ်ဢဝ်ႁႅင်းၶႃႈၼႃႇ။ ႁဝ်းၶႃႈၽႅဝ်တီႈလႂ်ၵေႃႈ ႁဝ်းၶႃႈလူဝ်ႇႁေႃးလႃႈၶႃႈ။ ၼႆႉပဵၼ်ပုၼ်ႈၽွၼ်းႁဝ်း။ ၸဝ်ႈယေႇသု မၼ်းၸဝ်ႈႁွင်ႉႁဝ်းဝႆႉ ဢမ်ႇၵႃး ၶၢၼ်းႁဝ်းဝႆႉ ၼေႃႈ ႁႂ်ႈလႆႈပဵၼ်ၵူၼ်းၸႂ်ႉတမၢၼ်ႇၶွင်မၼ်းၸဝ်ႈ။ ႁဝ်းၶႃႈတေလႆႈၶၢမ်ႇသၢၵ်ႈသေႇႁေႃးၶႃႈ ၵူႈတီႈၵူႈလႅၼ်ၶႃႈ ပီႈၼွင်ႉၶဝ်။ ပေႃးႁဝ်းၶႃႈလႆႈတူၺ်းတမၢၼ်ႇၸဝ်ႈၸိူဝ်းၼႆႉၶႃႈ ၶဝ်ၸိူဝ်းၼႆႉ ဝၢႆးသေၸဝ်ႈယေႇသု လႆႈၶၢမ်ႇတၢင်းဢၼ် ၼေႃႈ တွၵ်ႇဝႆႉၼိူဝ်သဝ်လၵ်းမိုဝ်း ၸဝ်ႈယေႇသု ၶၢမ်ႇတၢႆၵႂႃႇယဝ်ႉၼၼ်ႉၸိုင် လုၵ်ႈသိုၵ်းရူဝ်းမႃႉၸိူဝ်းၼႆႉ ၶဝ်ဢွၼ်ၵၼ်လႄႇႁႃတီႉၺွပ်းတမၢၼ်ႇၸဝ်ႈၸိူဝ်းၼၼ်ႉၶႃႈ ၼေႃႈ။ တမၢၼ်ႇၸဝ်ႈၸိူဝ်းၼၼ်ႉၼႃႇ တမၢၼ်ႇၸဝ်ႈ 12 ပႃး တမၢၼ်ႇၸဝ်ႈ 12 ပႃးၼေႃႈ ဢၼ်ဝႃႈ ယုတႃႉဢိသၵႃႇရိယုတ်ႉ ဢမ်ႇပႃးယဝ်ႉ ၵေႃႈ မတ်ႉထိ ဢဝ်မတ်ႉထိၶိုၼ်းသႂ်ႇၶိုၼ်း မီး 12 ပႃး ၶဝ်ၸိူဝ်းၼၼ်ႉၼႃႇ ၶဝ်ၸိူဝ်းၼၼ်ႉလႆႈပၢႆႈၶႃႈ ၼေႃႈ။ ၵွပ်ႈပိူဝ်ႈလုၵ်ႈသိုၵ်းၶဝ် ရူဝ်းမႃႉၶဝ် လႄႇႁႃၶဝ် လူဝ်ႇတီႉလူဝ်ႇၺွပ်းၶဝ်ၼၼ်ႉၸိုင် ၶဝ်ဢွၼ်ၵၼ်ပၢႆႈၵႂႃႇ ပၢႆႈၽၢတ်ႇၽႄၵၼ်ၵႂႃႇ ၶဝ်ပၢႆႈၽၢတ်ႇၽႄၵၼ်ၵႂႃႇ ၵူႈတီႈၵူႈလႅၼ်ၵႂႃႇ ၽႅဝ်ႁင်းၽႂ်မၼ်းၵႂႃႇ ႁဝ်း ပေႃးႁဝ်းၶႃႈလႆႈတူၺ်းလီၼႆႉ ႁဝ်းၵေႃႈလႆႈႁၼ် ဢူဝ်ႈ ၽႅဝ်ၵႂႃႇ ၼေႃႈ ၽၢႆႇဝၼ်းဢွၵ်ႇဝၼ်းတူၵ်း ၼေႃႈ ၽၢႆႇႁွင်ႇၽၢႆႇၸၢၼ်း ၶဝ်ၽႅဝ်ၵူႈတီႈၶႃႈ။ ရတ်ႉသျႃးၸိူဝ်းၼႆႉၵေႃႈၽႅဝ်ၶႃႈ ၼေႃႈ ဢိၼ်းတီးယႃးၵေႃႈၽႅဝ်ၶႃႈ ဢႃႇၾရိၵ ၽႅဝ်ၵူႈတီႈ။ ၶဝ်ၸိူဝ်းၼၼ်ႉ ၽႅဝ်ၵႂႃႇတီႈလႂ်ၵေႃႈ ၶဝ်ၵႂႃႇႁဵတ်းၵၢၼ်သႃႇသၼႃႇ ၼႃႇ။ ဝုတ်ႉထုတမၢၼ်ႇၸဝ်ႈ မၢႆ 8 ၶေႃႈ 4 ၶဝ်ၸိူဝ်းဢၼ်လႆႈၽၢတ်ႇၽႄၵၼ်ၵႂႃႇ ၵူႈတီႈၵူႈလႅၼ်ၼၼ်ႉ တူၺ်းၶႃႈလႃႈ။ ၶဝ်ၸိူဝ်းဢၼ်လႆႈၽၢတ်ႇၽႄၵၼ်ၵႂႃႇ ၵူႈတီႈၵူႈလႅၼ်ၼၼ်ႉၵေႃႈ လႄႇလဵပ်ႈႁေႃးလၢတ်ႈ ၼုၵ်ႈၵပၢတ်ႈတြႃး သတၢင်းသိူဝ်းပျေႃႇၸဝ်ႈဢေႃႈ။ ပေႃးၶႃႈတေတူၺ်းၶႅပ်းပုၼ်ႇၼၼ်ႉၼႃႇ ၶႃႈတေႁၼ် ၼေႃႈ မီးၶႅပ်းပုၼ်ႇ မီးတမၢၼ်ႇၸဝ်ႈ 12 ပႃးၶႃႈ 13 ၶႃႈ။ ၼၼ်ႉလႄႈ ပေႃးၶႃႈတူၺ်းႁၼ် တေလႆႈမီးတမၢၼ်ႇၸဝ်ႈ 13 ပႃး။ ႁဵတ်းသင်သမ်ႉပဵၼ်တမၢၼ်ႇၸဝ်ႈ 13 ပႃးလႃႇ။ ပႃးၸဝ်ႈပေႃးလုပႃးၼိုင်ႈၶႃႈ။ ၵွပ်ႈပိူဝ်ႈၼႆ ပႃးၸဝ်ႈပေႃးလုပႃးၼိုင်ႈ ပဵၼ်တမၢၼ်ႇၸဝ်ႈ 13 ပႃး။ ဢၼ်ၼႆႉ ၶဝ်ၽႅဝ်ၵႂႃႇမိူင်းလႂ်ၵူႈတီႈၵူႈလႅၼ်ၵေႃႈ ၶဝ်ႁေႃးမွၵ်ႇလၢတ်ႈ လွင်ႈၸဝ်ႈယေႇသုၶႃႈ ပီႈၼွင်ႉၶဝ်။ ၵမ်းၼႆႉထႅင်ႈ ၵွပ်ႈပိူဝ်ႈဝႃႈ ၶိင်ႇယၢမ်းၵႃႇလပွတ်းၼႃႈ ၶိင်ႇယၢမ်းၵႃႇလပွတ်းၼႃႈလႄႈ ႁဝ်းတေလႆႈၶတ်းၸႂ်ၵျူဝ်းၸႃး မိူဝ်ႈယင်းမီးၶိင်ႇမီးယၢမ်းယူႇၼေႃႈ။ မိူဝ်ႈဢၼ်ႁဝ်းၶႃႈၵႂႃႇလႆႈယူႇ ႁဝ်းၶႃႈတေလႆႈၵႂႃႇ၊ မိူဝ်ႈဢၼ်ႁဝ်းၶႃႈႁဵတ်းလႆႈယူႇ ႁဝ်းၶႃႈတေလႆႈႁဵတ်း၊ မိူဝ်ႈဢၼ်ႁဝ်းၶႃႈလၢတ်ႈလႆႈယူႇ ႁဝ်းၶႃႈတေလႆႈလၢတ်ႈ။ ပေႃးဝႃႈၶိင်ႇမၼ်းၽႅဝ်မႃး ဢမ်ႇလၢတ်ႈလႆႈယဝ်ႉ ဢမ်ႇၵႂႃႇလႆႈယဝ်ႉ ဢမ်ႇႁဵတ်းလႆႈယဝ်ႉ ဢၼ်ဝႃႈၼၼ်ႉ ၶႂ်ႈႁဵတ်းၵေႃႈဢမ်ႇၸၢင်ႈႁဵတ်းဢႃႈ၊ ၶႂ်ႈၵႂႃႇၵေႃႈဢမ်ႇၸၢင်ႈၵႂႃႇ၊ ၶႂ်ႈလၢတ်ႈၵေႃႈဢမ်ႇၸၢင်ႈလၢတ်ႈဢႃႈ ၼႃႈ။ ႁဝ်းၶႃႈလူဝ်ႇႁူႉ ဢၶိင်ႇမၼ်းမီးၶႃႈ ပီႈၼွင်ႉၶဝ်။ တွၼ်ႈလဵဝ်ၼႆႉ ၶႃႈႁဝ်းမီးဢသၢၵ်ႈ 77 ပၢႆယဝ်ႉၼေႃႈ။ ဢမ်ႇႁူႉၶႃႈ မိူဝ်ႈလႂ် ၽြႃးပဵၼ်ၸဝ်ႈတေ ဢမ်ႇပၼ်ၶႃႈၵႂႃႇယဝ်ႉ ဢမ်ႇပၼ်ၶႃႈလၢတ်ႈယဝ်ႉ ဢမ်ႇပၼ်ၶႃႈႁေႃးယဝ်ႉ ဢမ်ႇႁူႉ။ ၶိင်ႇမၼ်းတေမႃးယူႇ။ ၵူၺ်းၵႃႈ တွၼ်ႈလဵဝ်ၼႆႉ ယင်းလၢတ်ႈလႆႈယူႇ ၵႂႃႇလႆႈယူႇ မၢင်လႆႈယူႇ ႁဵတ်းလႆႈယူႇ။ ဢေႃႈ လူဝ်ႇၶတ်းၸႂ်ၵျူဝ်းၸႃး ႁေႃးလၢတ်ႈၵႂႃႇ ႁဵတ်းတိၵ်းတိၵ်းဢႃႈ ၼေႃႈ။ ၶိင်ႇမၼ်းပႆႇပျေႃႇ ၽြႃးပဵၼ်ၸဝ်ႈ ယင်းပၼ်ဢၶႂၢင်ႉယူႇ။ ၵွပ်ႈပိူဝ်ႈၼႆ ႁဝ်းၶႃႈၵူႈၵေႃႉ လူဝ်ႇၶတ်းၸႂ် ၼေႃႈ။ ၸူဝ်ႈဢၼ်ႁဝ်းၶႃႈ မီးဢၶႂၢင်ႉဢယေး ၵႂႃႇလႆႈႁဵတ်းလႆႈ ႁဝ်းၶႃႈတေလႆႈႁဵတ်း။ ၵလႃႇတီႇ 6:9 မီးဝႆႉၸိူင်ႉႁိုဝ်၊ ႁဝ်းယင်းၸႂ်ဢမ်ႇလူႉ ႁႅင်းဢမ်ႇဢူၼ်ႈလႄႈ ဢွၼ်ၵၼ်ၵႆႉၶတ်းၸႂ် ၵမ်ၵျၢင်ႉတၢင်းၵမ်တၢင်းၵျၢင်ႉ ဢၼ်လီဢၼ်ငၢမ်းတႃႉႁဝ်း။ ပေႃးၸႂ်ဢမ်ႇလူႉလႄႈ ႁဵတ်းၸိူင်ႉၼင်ႇၼၼ်ၸိုင် မိူဝ်ႈဢၼ်ၶိင်ႇၵႃႇလထုၵ်ႇၼၼ်ႉ တၵ်းလႆႈပၢတ်ႇဢဝ်ဢေႃႈ။ ၸႂ်ဢမ်ႇလူႉ ႁႅင်းဢမ်ႇဢူၼ်ႈ ပီႈၼွင်ႉၶဝ် တွင်းလီလီၶႃႈ။ ၶေႃႈၼႆႉ ႁဝ်းၶႃႈဢဝ်ဝႆႉၶႃႈ ၵူႈၵေႃႉ။ ၸႂ်ဢမ်ႇလူႉ ႁႅင်းဢမ်ႇဢူၼ်ႈ။ ႁဝ်းၶႃႈႁဵတ်းၵၢၼ်သႃႇသၼႃႇ ႁဝ်းၶႃႈပွင်ၵၢၼ်ဢမူႉ ၸဝ်ႈယေႇသုၼႆႉ ႁဝ်းၶႃႈတေလႆႈဝႃႈ ၸႂ်ဢမ်ႇလူႉ။ ၶဝ်ၸႂ်ဢမ်ႇလူႉ တေလႆႈမီးယူႇ လွင်ႈတၢင်းဢၼ်ၸႂ်လူႉ လွင်ႈတၢင်းဢၼ်ၸႂ်တူၵ်း ၼေႃႈ လွင်ႈတၢင်းယၢပ်ႇတၢင်းၽိုတ်ႇ တေမီးယူႇ။ ၵူၺ်းၵႃႈ ၸႂ်ဢမ်ႇလူႉ ႁႅင်းဢမ်ႇဢူၼ်ႈ။ ႁဝ်းၶႃႈတေလႆႈဢဝ်ႁႅင်းတီႈၸဝ်ႈယေႇသု။ ၸႂ်ဢမ်ႇလူႉ ႁႅင်းဢမ်ႇဢူၼ်ႈလႄႈ ၵဝ်တေၶတ်းၸႂ်ၵျူဝ်းၸႃးႁဵတ်း ၼေႃႈ။ ဝၢႆးလိုၼ်းသုတ်း တေပဵၼ်ၸိူင်ႉႁိုဝ် ႁဝ်းၶႃႈတေလႆႈပၢတ်ႇဢဝ် ႁဝ်းၶႃႈတေလႆႈပၢတ်ႇဢဝ် ဢၼ်ႁဝ်းၶႃႈၽုၵ်ႇၶႃႈသွမ်ႈ ႁဝ်းၶႃႈဝၢၼ်ႇသိုဝ်ႉဝၢၼ်ႇၽၼ်းၸိူဝ်းၼၼ်ႉ မၼ်းတေတႅၵ်ႇတေဢွၵ်ႇ တေငွၵ်ႈတေၼမ်မႃး တေလႆႈပၢတ်ႇဢဝ် သူးၵျေးၸူးမင်ႇၵလႃႇ ဢၼ်ႁဝ်းၶႃႈတေလႆႈ ၵႃႈတီႈမိူင်းၵႃႈႁဝ်း မိူင်းၽြႃးပဵၼ်ၸဝ်ႈၶႃႈ ပီႈၼွင်ႉၶဝ်ၼေႃႈ။ တွင်းလီလီၶႃႈၼေႃႈ။ သမ်ႉတႄႉ ႁဝ်းၶႃႈတေလႆႈပႃးတင်းၺႃႇ ပိင်ႇၺႃႇလႄႈသေ သုင်ႇတိုဝ်းၶိင်ႇၵႃႇလ ပႃးတင်းပိင်ႇၺႃႇလႄႈ သုင်ႇတိုဝ်းၶႃႈဝႃႈ။ ဢေႇၽႅတ်ႉ မၢႆ 5 ၶေႃႈ 15 တေႃႇ 17။ ပိူဝ်ႈၼႆလႄႈ ယႃႇပေပဵၼ်ၸိူဝ်ႉၼင်ႇၶဝ် ၸိူဝ်းဢၼ်ဢမ်ႇမီးပိင်ႇၺႃႇၼၼ်ႉဝႃႈ။ ပဵၼ်ၸိူဝ်ႉၼင်ႇၶဝ် ၸိူဝ်းဢၼ်မီးပိင်ႇၺႃႇၼၼ်ႉလႄႈ ဢသၢၵ်ႈလိပ်းၵႂႃႇတႃႉ။ ၵွပ်ႈပိူဝ်ႈၶိင်ႇၵႃႇလ ၶိင်ႇဝၼ်းၵႃႇလ တေႃႈလဵဝ်ၼႆႉ ႁၢႆႉယုတ်ႈၼႃႇလႄႈ ဢဝ်ၶိင်ႇဢၶႂၢင်ႉ ဢဝ်ၶိင်ႇဢၶႂၢင်ႉ ႁဵတ်းဢၼ်လီဢၼ်ငၢမ်းတႃႉ။ ပိူဝ်ႈၼႆလႄႈ ယႃႇပေပဵၼ်ၵူၼ်းငိူဝ်ႈ ပဵၼ်ၵေႃႉဢၼ်ၶႆႈၸႂ်လႄႈ ႁူႉလွင်ႈဢလူဝ်ႇၽြႃးပဵၼ်ၸဝ်ႈ မီးၸိူဝ်ႉၼင်ႇႁိုဝ်ၼၼ်ႉတႃႉ။ ႁဝ်းၶႃႈလူဝ်ႇပဵၼ်ၶဝ်ၸိူဝ်းဢၼ်မီးပိင်ႇၺႃႇလႄႈ ဢသၢၵ်ႈလိပ်းၵႂႃႇၶႃႈဝႃႈ ၼေႃႈ။ လူဝ်ႇမီးၵေႃႉဢၼ်မီးပိင်ႇၺႃႇၶႃႈ။ ယႃႇပေပဵၼ်ၵေႃႉဢၼ်ဢမ်ႇမီးပိင်ႇၺႃႇ။ ပေႃးမီးပိင်ႇၺႃႇၼႆ ႁဝ်းတေလႆႈဝူၼ်ႉၶႃႈ၊ မေႃဝူၼ်ႉ မေႃတူၺ်း မေႃႁၼ် ၼေႃႈ၊ မေႃၸီႇၸႅၼ်ႇ မေႃၶိုင်ပွင်ၶႃႈ ၼေႃႈ၊ မေႃ ပလႅၼ်ႇၼိင်း ႁဝ်းၶႃႈလူဝ်ႇႁဵတ်းဝႆႉ၊ လူဝ်ႇမီး ဝီႇသျိၼ်ႇ ၼေႃႈ ယူႇပႃႇယုင်ႇ။ ႁဝ်းၶႃႈလူဝ်ႇပဵၼ်ၵေႃႉဢၼ်မီးပိင်ႇၺႃႇ ၸင်ႇႁဵတ်းလႆႈၶႃႈ ၼေႃႈ။ ၶိင်ႇၵႃႇလတေႃႈလဵဝ်ၼႆႉ ႁၢႆႉယုတ်ႈၼႃႇ။ ဢူဝ်ႈ ၶဝ်ပေႃးလၢတ်ႈဝႆႉ မိူဝ်ႈပူၼ်ႉမႃးပဵၼ် 2000 ပီၼၼ်ႉ ၶိင်ႇၵႃႇလႁၢႆႉယုတ်ႈဝႃႈ။ တေႃႈလဵဝ်ၼႆႉ ယိင်ႈၶိင်ႇႁၢႆႉယုတ်ႈၵႃႈ ၶိင်ႇၵႃႇလ ၶိင်ႇၵႃႇလတေႃႈလဵဝ်ၼႆႉ ႁၢႆႉယုတ်ႈ။ ၵူၺ်းၵႃႈ ၶိင်ႇၵႃႇလႁၢႆႉယုတ်ႈၼႆႉ ဢမ်ႇၸႂ်ႈႁဵတ်းႁႂ်ႈႁဝ်းၶႃႈတူၵ်းၸႂ်၊ ဢမ်ႇၸႂ်ႈႁဵတ်းႁႂ်ႈႁဝ်းၶႃႈႁႅင်းဢူၼ်ႈ။ ၶိင်ႇၵႃႇလႁၢႆႉယုတ်ႈၼႆႉ ပဵၼ်တၢင်းဢၼ်ယိင်ႈၶႅၼ်း ႁဵတ်းႁႂ်ႈႁဝ်းၶႃႈၶတ်းၸႂ်ၶႃႈ။ ၵွပ်ႈပိူဝ်ႈသင် တေႃႈလဵဝ်ၼႆႉ မိူၼ်ၸိူင်ႉၼင်ႇဝႃႈ တၢင်းမုင်ႈမွင်းႁဝ်းၶႃႈ တၢင်းဢဵၼ်းဢၢၼ်းႁဝ်းၶႃႈ တၢင်းၶႂ်ႈလႆႈၶႂ်ႈမီးၶႂ်ႈပဵၼ်ၼၼ်ႉ ဢမ်ႇမီးယဝ်ႉ ႁၢႆယဝ်ႉဢႃႈ ၼေႃႈ။ ၶိင်ႇၵႃႇလႁၢႆႉမိူၵ်ႈၼႃႇလႄႈ တၢင်းဢၼ်မုင်ႈမွင်းၼၼ်ႉ ပေႃးဢမ်ႇမီးယဝ်ႉ၊ ႁူပ်ႉ ဢၼ်ဝႃႈၼၼ်ႉ ပေႃးဢမ်ႇမီးယဝ်ႉ၊ ႁူပ်ႉလႅတ်ႉ ပဵၼ်ၵႂႃႇ ၼေႃႈ။ မျေႃႇလႅၼ်ႇၶျႅတ်ႉ ၵိၼ်မႄႈၵႂႃႇ။ တေႃႈလဵဝ်ၼႆႉ ၵူၼ်းၼႆႉၼေႃႈ တုၵ်ႉၶၶၢၼ်ၸႂ်ယၢပ်ႇၼႆႉ မၼ်းဢမ်ႇမီးတၢင်းမုင်ႈမွင်းလႃႈ။ ၵူၺ်းၵႃႈ ႁဝ်းၶႃႈလူဝ်ႇႁူႉ တၢင်းမုင်ႈမွင်း မီးတီႈၽြႃးပဵၼ်ၸဝ်ႈၶႃႈ၊ မီးတီႈၽြႃးပဵၼ်ၸဝ်ႈ။ ၵူၺ်းၵႃႈ ၵူၼ်းတင်းၼမ်ဢမ်ႇႁူႉၶႃႈ၊ ၵူၼ်းတင်းၼမ်ဢမ်ႇႁူႉ။ ၵွပ်ႈပိူဝ်ႈတၢင်းယၢပ်ႇတၢင်းၽိုတ်ႇ တုၵ်ႉၶသၢင်းလႄႈၼႆႉ ဢမ်ႇမီးတၢင်းမုင်ႈမွင်းယဝ်ႉ။ ၸူဝ်ႈၵူၼ်းၸၢတ်ႈၵူၼ်းၼႆႉ ဢမ်ႇပွင်ႇသင်ယဝ်ႉ ၼႆပဵၼ်ၸိူင်ႉၼၼ်မႃး။ ၵူၺ်းၵႃႈ ႁဝ်းၶႃႈလူဝ်ႇႁူႉဝႃႈ မီးတီႈၽြႃးပဵၼ်ၸဝ်ႈ ၼႆႉပဵၼ်ပုၼ်ႈၽွၼ်းႁဝ်းယဝ်ႉ၊ မီးဢၶႂၢင်ႉဢယေးႁဝ်းဢႃႈ၊ ႁဝ်းတေလႆႈဢၶႂၢင်ႉ တႃႇတေလၢတ်ႈၼႄၶဝ်ဢႃႈ။ ပီႈၼွင်ႉၶဝ် ၶိင်ႇၵႃႇလတွၼ်ႈမိူဝ်ႈလဵဝ်ၼႆႉ ပဵၼ်ဢၶိင်ႇၵႃႇလဢၼ်ထုၵ်ႇဢၼ်လီ ပုၼ်ႈႁဝ်းၶႃႈတေလႆႈလၢတ်ႈၼႄပိူၼ်ႈ လွင်ႈၽြႃးပဵၼ်ၸဝ်ႈ တၢင်းမုင်ႈမွင်းႁဝ်းၶႃႈ ၼႂ်းၸဝ်ႈယေႇသုၼၼ်ႉ ၼႆၶႃႈ ပီႈၼွင်ႉၶဝ်။ ပေႃးႁဵတ်းၼႆၸိုင် ႁဝ်းၶႃႈပဵၼ်ၵေႃႉမီးပိင်ႇၺႃႇ ယႃႇပေပဵၼ်ၵူၼ်းငိူဝ်ႈၶႃႈဝႃႈၼႃႇ။ တူၺ်းၶေႃႈၵႂၢမ်းၼႆႉလၢတ်ႈဝႆႉ ႁဝ်းၶႃႈၸိူဝ်းၼႆႉ ယႃႇပေပဵၼ်ၵူၼ်းငိူဝ်ႈ ၼေႃႈ။ ပဵၼ်ၵေႃႉဢၼ်ႁူႉလွင်ႈဢလူဝ်ႇၽြႃးပဵၼ်ၸဝ်ႈမီးၸိူင်ႉႁိုဝ်၊ ဢလူဝ်ႇၽြႃးပဵၼ်ၸဝ်ႈမီးၸိူင်ႉႁိုဝ် တီႈႁဝ်းၶႃႈၼေႃႈ။ ၵၢပ်ႈတေႃႈလဵဝ်ၼႆႉဢႃႈ ပီႈၼွင်ႉၶဝ် ႁဝ်းၶႃႈယိင်ႈၶႅၼ်းဢဝ်ႁႅင်းၶတ်းၸႂ် ၼႂ်းတၢင်းဢၼ်မၼ်းၸဝ်ႈႁွင်ႉဢဝ် မၼ်းၸဝ်ႈလိူၵ်ႈၵဵပ်းဢဝ်ၼၼ်ႉတႃႉ။ ပီႈၼွင်ႉၶဝ် ႁဝ်းၶႃႈပဵၼ်ၵူၼ်းယုမ်ႇမၢတ်ႈမႃး ႁူႉၸၵ်းၸဝ်ႈယေႇသုမႃး ႁဝ်းၶႃႈပဵၼ်တပႄးၸဝ်ႈမႃးၸိူဝ်းၼႆႉ ပဵၼ်ၸဝ်ႈယေႇသု ႁွင်ႉဢဝ်ႁဝ်းၶႃႈ။ ၸဝ်ႈယေႇသုႁွင်ႉဢဝ်ႁဝ်းၶႃႈလႄႈ ႁဝ်းၶႃႈလႆႈပဵၼ်တပႄးမၼ်းၸဝ်ႈမႃး။ ၵမ်းၼႆႉ တေႃႈလဵဝ်ၼႆႉ သမ်ႉထႅင်ႈဢသၢၵ်ႈၼိုင်ႈ ႁဝ်းၶႃႈလႆႈပဵၼ်ၵေႃႉဢၼ်မၼ်းၸဝ်ႈလိူၵ်ႈၵဵပ်းဢဝ် လိူၵ်ႈၵဵပ်းဢဝ်ၼႆႉ ၵမ်းၼႆႉပဵၼ်ၵူၼ်းၸႂ်ႉၵႂႃႇ ဢေႃႈ ၸဵမ်ၵႂႃႇႁိုဝ်ၶႃႈ ၼေႃႈ။ ႁဝ်းၶႃႈၼႆႉပဵၼ်ၵေႃႉဢၼ်မၼ်းၸဝ်ႈႁွင်ႉဢဝ် ဢမ်ႇၵႃး ပဵၼ်ၵေႃႉဢၼ်မၼ်းၸဝ်ႈလိူၵ်ႈၵဵပ်းဢဝ်။ သူၸဝ်ႈႁဝ်းၶႃႈပဵၼ်ၵေႃႉဢၼ်မၼ်းၸဝ်ႈလိူၵ်ႈၵဵပ်းဢဝ် လိူၵ်ႈၵဵပ်းဢဝ် ႁႂ်ႈလႆႈႁဵတ်းၵၢၼ်ဢမူႉတေႃႇမၼ်းၸဝ်ႈ။ လီဢဝ်ၵုင်ႇဢဝ်မုၼ်ၵႃႈႁိုဝ်ၶႃႈ ပီႈၼွင်ႉၶဝ်။ ပေႃးဝႃႈသူၸဝ်ႈႁဝ်းၶႃႈလႆႈၶၢမ်ႇတၢင်းႁွင်ႉဢဝ်လႄႈ လိူၵ်ႈၵဵပ်းဢဝ် ႁႂ်ႈလႆႈပဵၼ်ဝုၼ်ႇလူင်ၼေႃႈ ဝုၼ်ႇလူင်ၼႃႇ ၸွမ်ၸိုင်ႈဢသူႇယဝ်ႉၼႆႉ ႁဝ်းၶႃႈတေဢဝ်ၵုင်ႇဢဝ်မုၼ်တႄႉ ဢမ်ႇၸႂ်ႈၶႃႈႁိုဝ်။ ပေႃးဝႃႈႁဝ်းၶႃႈလႆႈပဵၼ်ၵေႃႉလိူၵ်ႈၵဵပ်းဢဝ်သေလႄႈ ႁႂ်ႈလႆႈၵႂႃႇယူႇၼႂ်းႁၢင်ႈႁေႃၶုၼ်ႁေႃၶမ်း ဝႃႈၼႆၸိုင် ႁဝ်းၶႃႈတေပျေႃႇၸိူင်ႉႁိုဝ် ၵျၢမ်ႉၵႃႈႁိုဝ် ဢဝ်ၵုင်ႇဢဝ်မုၼ်ၵႃႈႁိုဝ် လိူၵ်ႈၵဵပ်းဢဝ်ၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈလႆႈၶၢမ်ႇတၢင်းလိူၵ်ႈၵဵပ်းဢဝ်ယဝ်ႉ ပဵၼ်ၼႆ ႁဝ်းၶႃႈလႆႈဢဝ်ၵုင်ႇဢဝ်မုၼ် လႆႈတၢင်ႇၵျေးၸူး ၽြႃးပဵၼ်ၸဝ်ႈတႄႉတႄႉၶႃႈ။ ၵွပ်ႈပိူဝ်ႈၼႆ တေဢဝ်တႃႇပေတရု ၽိူၼ်တူႉတီႉယ မၢႆ 1 ၶေႃႈ 10 တေႃႇ 11 မီးဝႆႉၸိူင်ႉႁိုဝ်။ ပိူဝ်ႈၼႆလႄႈ ပီႈၼွင်ႉၶဝ်ဢိူၺ်း ယိင်ႈၶႅၼ်းဢဝ်ႁႅင်းၶတ်းၸႂ်ႁဵတ်း ႁႂ်ႈတၢင်းဢၼ်မၼ်းၸဝ်ႈႁွင်ႉဢဝ် တၢင်းဢၼ်မၼ်းၸဝ်ႈလိူၵ်ႈၵဵပ်းဢဝ် ဢၼ်သူလႆႈၶၢမ်ႇၼၼ်ႉ တႄႇမၼ်ႈယူႇတႃႉ။ ပေႃးသူႁဵတ်းၸိူင်ႉၼင်ႇၼၼ်ၸိုင် သူတၵ်းၵၢင်းလွတ်ႈတင်းတၢင်းဢၼ်တိူဝ်ႉမႅၼ်ႈလႄႈလူမ်ႉဢေႃႈ။ လွင်ႈမၼ်းၸမ်ႉ မၼ်းၸဝ်ႈတၵ်းဢဵတ်းလူပၼ်ၼႃႈၶႂၢင်ႉ တၢင်းဢၼ်ၶဝ်ႈၸၢမ်ႇၸႃႇၵႃႈၼႂ်းမိူင်းထႃႇဝရႃႉ ၸဝ်ႈယေႇသုၶရိတ်ႉ ဢၼ်ၸဝ်ႈဢၼ်ၵႄႇၶျွတ်ႈဢဝ်ၼၼ်ႉ တီႈသူၼမ်ၵိုၼ်းၼႃႇလူင်လၢင်ဢေႃႈ ပီႈၼွင်ႉၶဝ်။ ယိင်ႈၶႅၼ်းဢဝ်ႁႅင်းၶတ်းၸႂ်ႁဵတ်းၶဝ်ဢႃႈ ၼေႃႈ။ ႁဝ်းၶႃႈလႆႈႁူႉ တၢင်းဢၼ်မၼ်းၸဝ်ႈႁွင်ႉဢဝ် ၶႅမ်ႉၵႃႈႁိုဝ် မၼ်းၸဝ်ႈႁွင်ႉတပႄးၸဝ်ႈ 12 ပႃး ၸွမ်းပလၢင်ႇၵဝ်ႇတႃႉ ၼေႃႈ။ ႁွင်ႉၵေႃႉၼၼ်ႉ ႁွင်ႉၵေႃႉၼႆႉ ၸွမ်းပလၢင်ႇၵဝ်ႇတႃႉ။ တေႃႈလဵဝ်ၼႆႉ မၼ်းၸဝ်ႈႁွင်ႉႁဝ်းၶႃႈဝႃႈ ၸွမ်းပလၢင်ႇမၼ်းၸဝ်ႈ မၼ်းၵဝ်ႇတႃႉ။ ႁဝ်းၶႃႈၸိူဝ်းၼႆႉ ၸွမ်းပလၢင်ႇၸဝ်ႈယေႇသု ပဵၼ်တပႄးၸဝ်ႈယေႇသု တေႃႈလဵဝ်ၼႆႉ ၼႂ်းပီႈၼွင်ႉတႆးႁဝ်းၶႃႈၼႆႉ ၼႂ်းပီႈၼွင်ႉတႆးႁဝ်းၶႃႈၼႆႉ ႁဝ်းၶႃႈၸိူဝ်းၼႆႉ ၼေႃႈ ပဵၼ်ၵေႃႉဢၼ်ၸဝ်ႈယေႇသုလႆႈႁွင်ႉဢဝ်ႁဝ်းၶႃႈလႄႈ ႁဝ်းၶႃႈလႆႈၸွမ်းၸဝ်ႈယေႇသုမႃးပဵၼ်တပႄးၸဝ်ႈ။ မီးတႆးႁဝ်းၶႃႈတင်းၼမ်ၶႃႈ ယင်းပႆႇၸွမ်းၸဝ်ႈယေႇသု ယင်းပႆႇပဵၼ်တပႄးၸဝ်ႈယေႇသု။ ႁဝ်းၶႃႈလႆႈၶၢမ်ႇတၢင်းၸဝ်ႈယေႇသုႁွင်ႉဢဝ် ဢမ်ႇၵႃး လႆႈပဵၼ်တၢင်းဢၼ်မၼ်းၸဝ်ႈလိူၵ်ႈၵဵပ်းဢဝ် လိူၵ်ႈၵဵပ်းဢဝ်ယဝ်ႉ ႁဝ်းၶႃႈ။ ၵွပ်ႈပိူဝ်ႈၼႆ ႁဝ်းၶႃႈလူဝ်ႇႁူႉလွင်ႈဝႃႈ ႁဝ်းၶႃႈတေလႆႈမီးသဵတ်ႈၸႃႇ တေလႆႈမီးသဵတ်ႈၸႃႇၼိူဝ်ၸဝ်ႈယေႇသု ၵွပ်ႈပိူဝ်ႈမၼ်းၸဝ်ႈလိူၵ်ႈၵဵပ်းဢဝ်ႁဝ်း ပၼ်ဝႆႉဢႃႇၼႃႇပုၼ်ႈၽွၼ်းတီႈႁဝ်း။ ဢေႃႈ မၼ်းၸဝ်ႈပၼ်ဢႃႇၼႃႇပုၼ်ႈၽွၼ်းတီႈတပႄးၸဝ်ႈၸိူဝ်းၼၼ်ႉ ႁႂ်ႈၵႂႃႇၵူႈတီႈၵူႈလႅၼ် ႁေႃးလၢတ်ႈတြႃးဢမ်ႇၵႃး ႁဵတ်းႁႂ်ႈယေႃးၵႃႇတၢင်းၶႆႈတၢင်းပဵၼ်ႁၢႆၶႅၼ်း ႁေႃႈႁိုပ်ႈၽီႁၢႆႉပႅတ်ႈ ႁဵတ်းၼမိတ်ႈလၵ်ႉၶၼႃႇဢၼ်လၢၵ်ႇလၢႆးၸိူဝ်းၼၼ်ႉ ၼေႃႈ ၵူၼ်းပဵၼ်ၶႅၼ်းဢမ်ႇၵႃး ၵူၼ်းတၢႆယင်းလုၵ်ႉၶိုၼ်းမႃး။ ထၢၼ်ႇၼႆႉ မၼ်းၸဝ်ႈပၼ်ဢၶႂၢင်ႉဢႃႇၼႃႇ တီႈတပႄးၸဝ်ႈၸိူဝ်းၼၼ်ႉလႄႈ ပွႆႇၸႂ်ၶဝ်ၵႂႃႇ။ တွမ်လဵဝ်ၼႆႉ ႁဝ်းၶႃႈၸိူဝ်းၼႆႉ ပဵၼ်မၼ်းၸဝ်ႈလိူၵ်ႈၵဵပ်းဢဝ် ႁႂ်ႈလႆႈပဵၼ်ၵေႃႉဢၼ်ပွင်ၵၢၼ်မၼ်းၸဝ်ႈယဝ်ႉ။ ႁဝ်းၶႃႈလႆႈပုၼ်ႈၽွၼ်းဢမ်ႇၵႃး လႆႈဢႃႇၼႃႇတၼ်းၶူဝ်းတီႈမၼ်းၸဝ်ႈလႄႈ ႁဝ်းလႆႈၵႂႃႇ။ ၵွပ်ႈပိူဝ်ႈၼႆ ႁဝ်းၶႃႈလူဝ်ႇမီးသဵတ်ႈၸႃႇၶႃႈ ၼေႃႈ။ လိူဝ်သေၼၼ်ႉၵေႃႈ ဢမ်ႇၵႃး ႁဝ်းၶႃႈတေလႆႈႁူႉလွင်ႈဢၼ်ဝႃႈ ႁဝ်းၶႃႈတေလႆႈဢၶႂၢင်ႉတၢင်းဢၼ်ၸၢမ်ႇၸႃႇ ၵႃႈၼႂ်းမိူင်းထႃႇဝရႃႉၽြႃးပဵၼ်ၸဝ်ႈ။ ပီႈၼွင်ႉၶဝ် တွင်းလီလီၶႃႈ၊ ႁဝ်းၶႃႈတေလႆႈပဵၼ်ၵေႃႉဢၼ်ၸၢမ်ႇၸႃႇၵႃႈၼႂ်းမိူင်းၽြႃးပဵၼ်ၸဝ်ႈၶႃႈ။ တီႈသုတ်းမၼ်း ၶေႃႈၵႂၢမ်းၼႆႉ ႁႂ်ႈလႆႈပဵၼ်ၶေႃႈၵႂၢမ်းပုၼ်ႈႁဝ်းၶႃႈၵူႈၵေႃႉ ၼေႃႈ။ ၶေႃႈၵႂၢမ်းၼႆႉ ဢဝ်ဝႆႉတႃႇသေႇ မိူၼ်ၼင်ႇၸဝ်ႈပေႃးလုၼ်ႉဢၼ်ၼၼ်ႉၼေႃႈ။ ၽိလိပ်ႉပိ မၢႆ 1 ၶေႃႈ 21၊ တၢင်းဢၼ်ၵဝ်ဢသၢၵ်ႈလိပ်းၸမ်ႉ ပဵၼ်ပုၼ်ႈၸဝ်ႈၶရိတ်ႉဢေႃႈ၊ တၢင်းဢၼ်ၵဝ်တၢႆၸမ်ႉ ပဵၼ်ဢၼ်မျၢတ်ႈဢေႃႈ။ ပီႈၼွင်ႉၶဝ် ႁဝ်းၶႃႈလူဝ်ႇႁတ်းလၢတ်ႈဝႆႉၵူႈၵေႃႉၶႃႈ။ ႁဝ်းၶႃႈလူဝ်ႇႁတ်းလၢတ်ႈၶႃႈ။ ႁဝ်းၶႃႈလူဝ်ႇႁတ်းဝႃႈၶႃႈ။ ႁဝ်းၶႃႈတေလႆႈဝႃႈ တၢင်းဢၼ်ၵဝ်ဢသၢၵ်ႈလိပ်းၼၼ်ႉ ပုၼ်ႈၸဝ်ႈၶရိတ်ႉ၊ တၢင်းဢၼ်ၵဝ်ဢသၢၵ်ႈလိပ်းၼၼ်ႉ ပဵၼ်ပုၼ်ႈၸဝ်ႈၶရိတ်ႉ၊ တၢင်းဢၼ်ၵဝ်တၢႆၼႂ်းၸဝ်ႈယေႇသုၶရိတ်ႉ ပဵၼ်ဢၼ်မျၢတ်ႈဢေႃႈ။ ပီႈၼွင်ႉ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီၵႃႈၼႂ်းပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း ယႂ်ႇၼမ်ၼမ်သေၵမ်းၶႃႈ။ ဢႃႇမိၼ်ႇ။ ဢႃႇမိၼ်ႇၶႃႈ။